မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မီးပီႈၼွင်ႉထၢမ်ဝႃႈ မၢႆၽူင်းၼႆႉ ႁဵတ်းဢၼ်မိူဝ်ႈၵူႈပွၵ်ႈၼႆႉ မၼ်းမီးမၢႆၽူင်း ဢၼ်ပိူၼ်ႈသမ်ႉဢဝ်ၵႃႈလႂ်မႃးႁဵတ်းပဵၼ်ပေႇတၢင်ႇလႃႇ ၼႆဝႃႈ။ မိူဝ်ႈၼႆႉ သြႃႇႁဝ်းၵေႃႈလၢတ်ႈဝႃႈ ပိူၼ်ႈတူၺ်းမႃး တူဝ်ၼပ်ႉၼႆႉ မၼ်းဢမ်ႇၸႂ်ႈဝႃႈ တူၺ်းတူဝ်လဵဝ်ၵူၺ်း ၼႆဝႃႈ။ ပိူၼ်ႈတူၺ်းမႃးတႄႇမိူဝ်ႈၽူင်းပႆႇမီးၵွၼ်ႇၼေႃႈ ဝႃႈၸိူင်ႉၼၼ်ၼႃႇ။ သြႃႇႁဝ်းဝႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁဵတ်းမႁႃႇပုၵ်ႉတႅင်ႇၼႆႉ ဢၼ်တႆးႁဝ်းႁွင်ႉမႁႃႇပုၵ်ႉတႅင်ႇၼႆႉ တႄႇမိူဝ်ႈသၢင်ၵေႃႇၽႃႉ လႃႉၵေႃႇမိူင်းမီးမႃးၼႆႉ ပိူၼ်ႈပေႃးႁဵတ်းမႃးယဝ်ႉ မႁႃႇပုၵ်ႉတႅင်ႇၼႆႉ မၼ်းပဵၼ်ၽၢမ်းၶဝ်ႁဵတ်းၼႆဝႃႈ။ မၼ်းပဵၼ်ၽၢမ်းၶဝ်ႁဵတ်း မၼ်းပဵၼ်ပုင်ႇၼႃးၶဝ်ႁဵတ်းၼႃႇ။ ၽြႃးပဵၼ်ၸဝ်ႈ တေဢမ်ႇပႆႇပေႃႇ လွင်ႈသြႃႇ တူၺ်းၼၵ်ႉၶၢတ်ႈ လိူၼ်လၢဝ် ၼမ်ႉလိၼ် ႁိၼ်ၽႃ ယႃႇသီႇ ဢုတု ၾႃႉၽူၼ် 12 လိူၼ် ၼႂ်းပီ သမ်ႉပႅင်ႇပဵၼ် ၶၢဝ်းၽူၼ် ၶၢဝ်းမႆႈ ၶၢဝ်းၵတ်း ၸိူင်ႉၼႆၵေႃႈ ၶဝ်ၸဝ်ႈပေႃးႁဵတ်းမႃးဢွၼ်တၢင်းယဝ်ႉၼႆဝႃႈ။ ၶဝ်သမ်ႉဢဝ်ၵႃႈလႂ်တႅၵ်ႈၼႆၼႆႉ ၶဝ်ဢဝ်တူဝ်ၼပ်ႉၼႆႉတႅၵ်ႈၼင်ႇၵဝ်ႇၼႆၵေႃႈဝႃႈ။ ယဝ်ႉၵေႃႈ တူဝ်သတ်းမဵဝ်းလႂ်လႄႈ တင်းမဵဝ်းလႂ်ၼႆႉ ၶဝ်ပဵၼ်ယၢၼ်ႇသူႇၵၼ်ၼႆၵေႃႈ မၼ်းမီးမႃးသိုပ်ႇပိုၼ်းမၼ်း တႄႇမိူဝ်ႈပၢၼ်ဢလွင်းဢယႃႇၼႆဝႃႈ။ ၶဝ်ဝႃႈ ဢလွင်းဢယႃႇဢၼ်ဝႃႈၼၼ်ႉ မၼ်းမီးၵူႈပွၵ်ႈၼႆႉ ပိူၼ်ႈၶႆႈဢပုမ်ႇၶႃႈ ပိူၼ်ႈၶႆႈဢပုမ်ႇ။ ဢပုမ်ႇၼႆႉ မိူၼ်ႁိုဝ်ၼႆၶႃႈဝႃႈ ဢပုမ်ႇၼႆႉၼႃႇ ၸဝ်ႈယႃႇႁုၼႆႉ ၸဝ်ႈယႃႇႁုၼႆႉ ပဵၼ်တူဝ်ပႅတ်ႇၶႃႈၼေႃႈ။ ၸဝ်ႈယႃႇႁုၼႆႉၵေႃႈ ယူႇထႅင်ႈ ၸၼ်ႉတႃႇဝတိင်ႇသႃႇ ၸၼ်ႉၼိုင်ႈႁင်းၵူၺ်းၶႃႈ ၸဝ်ႈယႃႇႁုၼႆႉ။ ၵမ်းၼႆႉ မိူဝ်ႈပၢၼ်ၼၼ်ႉၼၼ်ႉ ၵူၼ်းဝၼ်းဢႃးတိတ်ႉၼႃႇ တူဝ်ၼိုင်ႈၼႆႉၵေႃႈ မၼ်းၵေႃႈပဵၼ်ၵူၼ်းၵူၺ်းဢႃႈ။ ၵူၼ်းဝၼ်းတူဝ်ပႅတ်ႇ ၸဝ်ႈလႃးႁူ ဢၼ်ၼႆႉၵေႃႈပဵၼ်ၵူၼ်းၵူၺ်းၵေႃႈ။ ၵူၼ်းဝၼ်းတူဝ်ၸဵတ်း ၼၵႃး ၼႆႉၵေႃႈပဵၼ်ၵူၼ်းၵူၺ်းၵေႃႈ။ မိူဝ်ႈၵွၼ်ႇၼႆႉ ၶဝ်ပဵၼ်ၵူၼ်းၶႃႈ ၶဝ်ပဵၼ်ၵူၼ်းမိူၼ်ၵၼ်ၵူၺ်းၵေႃႈ။ မိူဝ်ႈၶဝ်ပဵၼ်ၵူၼ်းၼၼ်ႉဝႃႈ မိူဝ်ႈၶဝ်ပဵၼ်ၵူၼ်း ၶဝ်ၵေႃႈပဵၼ်ဢလွင်း ဢလွင်း ၼၵႃးၵေႃႈပဵၼ်ဢလွင်း ၵႃလုၼ်ႇၵေႃႈပဵၼ်ဢလွင်း ၸဝ်ႈယႃႇႁုၵေႃႈပဵၼ်ဢလွင်းဢႃႈၼႃႇ ၸဝ်ႈယႃႇႁုၵေႃႈပဵၼ်ဢလွင်း။ ၵမ်းၼႆႉ ၶဝ်တိူင်ႇပၢင်ႇၵၼ်ဝႃႈ ႁဝ်းတေႁဵတ်းၼွင်ၼမ်ႉ ႁဝ်းတေႁဵတ်းၼွင်ၼမ်ႉ ၼွင်ၼမ်ႉၼႆႉ ႁဝ်းတေႁဵတ်းၼႂ်းမိူင်းၵူၼ်းၼႆႉ ႁဝ်းႁဵတ်းၼွင်ဝႆႉ ၼမ်ႉၼႆႉလႆၵႂႃႇတိၵ်းတိၵ်း ပေႃးဝႃႈ ၶၢဝ်းႁိုဝ်တႄႉ ၼမ်ႉၼမ်ယူႇ၊ ပေႃးၶၢဝ်းႁႅင်ႈၼႆႉ ၼမ်ႉၵႄႇၼႃႇ။ ႁဝ်းတေႁဵတ်းၼွင်ၼမ်ႉဝႆႉ ႁႂ်ႈယိုင်ႈမီးၼွင် ႁႂ်ႈၼူၵ်ႉ ႁႂ်ႈၼူ ႁႂ်ႈၵူၼ်း ႁႂ်ႈသတ်းၸိူဝ်းၼႆႉ လႆႈၵိၼ်တႃႇသေႇ။ ၼႂ်းၼွင်ၼႆႉၵေႃႈ ႁႂ်ႈမီးၸဵမ်ၶဵတ်ႇ ၵုင်ႈ ပူ ပႃ ႁွႆ ၵူႈမဵဝ်း၊ ႁႂ်ႈမီးတဵမ်မွၵ်ႇမူဝ်ၸိူဝ်းၼႆႉၼႆဝႃႈ၊ ႁႂ်ႈမီးတဵမ်ၼမ်ႉတူၵ်းတၢတ်ႇၸိူဝ်းၼႆႉ။ ႁူင်းႁႆးၶဝ်ၵေႃႈ တေလူင်းမႃးၵိၼ်ၼမ်ႉႁႂ်ႈၼႆ ၶဝ်ဢုပ်ႇၵၼ်ၼႃႇ။ ဢုပ်ႇၵၼ်ႁေၵေႃႈ ၶဝ်ၸူးၵၼ်မႃး ႁဝ်းၽွမ်ႉၵၼ်ႁဵတ်းၼွင်ၼႆၶႃႈဝႃႈ။ ၸဝ်ႈၼၵႃးၼႆႉ ပိူၼ်ႈႁွင်ႉဝႃႈ တူဝ်ၸဵတ်းၼေႃႈ၊ ပဵၼ်ၵူၼ်းႁဝ်းၼႆႉၵေႃႈယဝ်ႉ၊ မိူဝ်ႈၵွၼ်ႇၶဝ်ပဵၼ်ဢလွင်းၼၼ်ႉၼႃႇ။ ၸဝ်ႈၵႃလုၼ်ႇၼႆႉၵေႃႈ ၶဝ်ပဵၼ်ၵူၼ်းႁဝ်းၵေႃႈ တူဝ်ၼိုင်ႈၼႃႇ။ ၸဝ်ႈယႃႇႁုၼႆႉၵေႃႈ ပဵၼ်ၵူၼ်းႁဝ်းၵေႃႈ ပဵၼ်တူဝ်ပႅတ်ႇၶႃႈ။ ၵမ်းၼႆႉ ၶဝ်သၢမ်ၵေႃႉၼႆႉ ပဵၼ်ဢလွင်းတင်းသၢမ်ၸဝ်ႈၶႃႈ၊ ပဵၼ်ဢလွင်း။ မိူဝ်ႈၶဝ်ပၢၼ်ပဵၼ်ၵူၼ်းၼႆႉ ၶဝ်ပဵၼ်ဢလွင်းၼႆႉ ၶဝ်ၵေႃႈ ဢလွင်းဢၼ်ဝႃႈၼၼ်ႉၵေႃႈ ၵႂႃႇလႆႈ သၢၼ်ႇလႆႈ မိၼ်လႆႈၶႃႈ၊ ၵႂႃႇၼိူဝ်မွၵ်ႇၵုမ်ႈ ၵႂႃႇၼိူဝ်ၵၢင်ႁၢဝ် ဝိၼ်လႆႈ မိူၼ်ၼင်ႇႁဝ်းတူၺ်းၼႂ်းၼင် ပေႃးႁဝ်းတူၺ်းတူဝ်လဵဝ်လႆႈ မိူၼ်ၼင်ႇၼင်ဢလွင်းၶုၼ်ႁွင်ၼႃႇၼေႃႈ၊ ဢလွင်းၶုၼ်ႁွင်။ ၶုၼ်ႁွင်ၼႆႉၵေႃႈ ဢၢႆႈလိင်းဢၼ်ၼၼ်ႉ မၼ်းသၢၼ်ႇလႆႈ ဝိၼ်လႆႈၶႃႈ၊ မၼ်းဝိၼ်ၶၢမ်ႈႁူၺ်ႈၶၢမ်ႈလွႆ ၶိုၼ်ႈမိူဝ်းၵႂႃႇမိူင်းၼိၵ်ႈပၢၼ်ႇပုၼ်ႉၵေႃႈ ၶိုၼ်ႈမိူဝ်းတိုၵ်းမိူင်းၼိၵ်ႈပၢၼ်ႇၵေႃႈ မိူဝ်းတိုၵ်းဢၢႆႈလိင်းၼႆႉၼႃႇ။ ၼႂ်းသိုၵ်းပိုၼ်းၶုၼ်ႁွင်ၼၼ်ႉ ပေႃး ပေႃးႁဝ်းၶႂ်ႈႁူႉဝႃႈ ဢလွင်းမိူဝ်ႈၵူႈပွၵ်ႈၼႆႉ ၵျႃႉမိူၼ်ႁိုဝ်ၼႆၵေႃႈ မိူၼ်ၶုၼ်ႁွင်ၼၼ်ႉၼႃႇၼေႃႈ။ ၶုၼ်ႁွင်ၼႆႉၵေႃႈ ဢဝ်ဢၢႆႈလိင်းၼၼ်ႉမႃးၸွႆႈမၼ်းၼႆႉ ဢၢႆႈလိင်းၼႆႉသမ်ႉၵျႃႉၼႃႇၼေႃႈ ၼႃႇ ဢၢႆႈလိင်းၼႆႉသမ်ႉၵျႃႉၼႃႇ။ ၼႂ်းမိူဝ်ႈပၢၼ်ဢလွင်းၼႆႉၼႃႇ မိူဝ်ႈပၢၼ်ဢလွင်းဢယႃႇၼႆႉ ဢၼ်တီႈၼႂ်းၵမ်ႇၽႃႇၼႆႉ ဢၼ်ၵျႃႉလိူဝ်ပိူၼ်ႈၼႆႉ ဢမ်ႇဝႃႈၼႂ်းၽႃႇသႃႇႁိၼ်ႇတူႇ ၼႂ်းၽႃႇသႃႇပုတ်ႉထသႃႇသၼႃႇႁဝ်းၼႃႇ ဢၼ်ဢလွင်းဢၼ်ၵျႃႉလိူဝ်ပိူၼ်ႈၼႆႉ မီးဢလွင်းသွင်ၸဝ်ႈၶႃႈ။ တီႈၶဝ်သွင်ၵေႃႉၼႆႉ ပဵင်းၵၼ်ၶႃႈ လွင်ႈၵျႃႉၼႆႉ။ ဢၼ်ၼၼ်ႉၵေႃႈပဵၼ်ႁႃႇၼုမၢၼ်ႇ လိင်းၼႆႉၶႃႈၼေႃႈ။ လိင်းၼႆႉၵေႃႈ ဢမ်ႇတၢႆႁႂ်ႈပွၵ်ႈၶႃႈ။ ၽႂ်လႂ်ၵေႃႈ ဢမ်ႇပေႉမၼ်းလႆႈၶႃႈ။ ၶႂ်ႈတိုၵ်းႁႂ်ႈတိုၵ်း ဢမ်ႇပေႉမၼ်းလႆႈၶႃႈ။ လွင်ႈတိုၵ်းသိုၵ်း လွင်ႈၶဝ်ၶေႉၶဵင်ႇၵၼ် ၼိူဝ်မွၵ်ႇၵုမ်ႈ ၼႂ်းလူမ်း ၼႂ်းလႅတ်ႇၼႆႉ ၶဝ်တိုၵ်းၵၼ်တိုၼ်း ၽႂ်ဢမ်ႇပေႉၽႂ်ၶႃႈ။ ဢၼ်ပေႉမၼ်းလႆႈၶႃႈ ဢလိင်းၼႆႉ လိင်းမႁႃႇၼုမၢၼ်ႇၼႆႉၼႃႇ ႁႃႇၼုမၢၼ်ႇၼႆႉ ဢလိင်း ဢၼ်ၼၼ်ႉ။ ၵမ်းၼႆႉသမ်ႉ ပေႃးလိူဝ်သေ လိင်းႁႃႇၼုမၢၼ်ႇမႃး သမ်ႉမီးၽႂ်ထႅင်ႈၼႆ ၸဝ်ႈၽြႃး ၸဝ်ႈၽိၵ်ႉၶၼဵတ်ႉၼႆၶႃႈၼေႃႈ။ ၸဝ်ႈၽိၵ်ႉၶၼဵတ်ႉၼႆႉ မိူဝ်ႈၵွၼ်ႇၵေႃႈပဵၼ်ၵူၼ်းၵူၺ်းၶႃႈၼႃႇ မိူဝ်ႈၵွၼ်ႇပဵၼ်ၵူၼ်းၵူၺ်း။ ၵေႃႈၼႆ မၼ်းၸဝ်ႈၼႆႉ မီးသဵတ်ႈၸႃႇတေႃႇမႄႈမၼ်းၼႃႇ မၼ်းပႂ်ႉယၢမ်းပၼ်မႄႈမၼ်း။ မိူဝ်ႈမႄႈမၼ်းတိုၵ်ႉဢၢပ်ႇၼမ်ႉၼႆႉသမ်ႉ ၶုၼ်ႁေႃၶမ်းသမ်ႉတေၶဝ်ႈမႃးၼႃႇ မၼ်းသမ်ႉဢမ်ႇပၼ်ၶဝ်ႈ။ ၽႂ်ၶဝ်ႈမႃးၵေႃႈ မၼ်းဢမ်ႇပၼ်ၶဝ်ႈ ပေႃးဝႃႈမႄႈသင်ႇဝႆႉဝႃႈ ယႃႇပေပၼ်ၽႂ်ၶဝ်ႈမႃး။ မႄႈလူဝ်ႇဢၢပ်ႇၼမ်ႉတႅင်ႇတူဝ် ႁဵတ်းႁၢင်ႈႁဵတ်းၽၢင် ပေႃးဢမ်ႇလႆႈၶၢင်းမႄႈ ယႃႇပၼ်ၽႂ်ၶဝ်ႈမႃး မၼ်းၵေႃႈဝႃႈၸိူင်ႉၼၼ်။ မၼ်းၸဝ်ႈၼႆႉ ဢမ်ႇၸႂ်ႈၵိူတ်ႇတီႈတူဝ်ၵူၼ်းၶႃႈၼႃႇ မၼ်းၵိူတ်ႇတီႈတူဝ် ၶဝ် ပၢၼ်ဢလွင်းၼႆႉ ၶဝ်သီဢဝ်ၶႆႇဢူၵ်းၼႆႁေ ဢထိတ်ႉထၢၼ်ႇပဵၼ်မႃးၵူၺ်းၶႃႈ။ မႄႈၼႆႉ သီဢဝ်ၶႆႇဢူၵ်းၼႆႁေၵေႃႈ ဢထိတ်ႉထၢၼ်ႇဝႃႈ ႁႂ်ႈပဵၼ်လုၵ်ႈၸၢႆးၵေႃႉ ႁႂ်ႈပႂ်ႉယၢမ်းပၼ်မႄႈၼႆ။ ပေႃးဝႃႈမႄႈၼႆႉ ယူႇၵေႃႉလဵဝ် မၢင်ပွၵ်ႈၵေႃႈ ၶုၼ်ႁေႃၶမ်းမႃးၸႂ်းမၼ်း မၼ်းဢမ်ႇတၼ်းလႆႈႁဵတ်းႁၢင်ႈႁဵတ်းၽၢင် မၼ်းဢမ်ႇလႆႈသတိၼၼ်ႉၼႃႇၼေႃႈ။ မၼ်းဢမ်ႇမီးၵေႃႉမႃးပၼ်သတိမၼ်း မၼ်းၸင်ႇသီဢဝ်ၶႆႇဢူၵ်းမၼ်းသေၵေႃႈ ဝႃႈ ႁႂ်ႈပဵၼ်မႃးလုၵ်ႈၸၢႆးၵေႃႉၼႆ ၸင်ႇၵွႆႈပဵၼ်မႃး ၽိၵ်ႉၶၼဵတ်ႉၼၼ်ႉၼႃႇ။ ၽိၵ်ႉၶၼဵတ်ႉၼႆႉ မိူဝ်ႈၵူႈပွၵ်ႈပဵၼ်ၵူၼ်းၶႃႈ။ ၵေႃႈ ပေႃးၵႂႃႇတိုၵ်းၵၼ်ၼႆႉ ၸဝ်ႈၸီႇဝၼႆႉ ဢဝ်လၢပ်ႇသၼ်ႇလႅၵ်ႈၼႆႉၼႃႇ တႅပ်းၶွင်ၼႃႇ။ ပေႃးတႅပ်းၶွင်ၼႆၵေႃႈ ပေႃးမႄႈဢွၵ်ႇမႃးႁၼ်ၼႆၵေႃႈ မႄႈသမ်ႉဝႃႈ ၶႃႈဢမ်ႇယွမ်း ၸိူင်ႉႁိုဝ်ၵေႃႈ ၶႃႈဢမ်ႇယွမ်း၊ လုၵ်ႈၶႃႈဢမ်ႇမီးတၢင်းၽိတ်း၊ လုၵ်ႈၶႃႈၼႆႉ ႁဵတ်းၵျေးၸူးတေႃႇမႄႈၸဝ်ႈၵျေးၸူး၊ မႄႈႁဝ်းသင်ႇဝႆႉဝႃႈ မႄႈႁဝ်းဢၢပ်ႇၼမ်ႉ လူဝ်ႇႁဵတ်းႁၢင်ႈႁဵတ်းၽၢင်၊ ပေႃးဢမ်ႇလႆႈၶၢင်းမႄႈႁဝ်း ဢမ်ႇပၼ်ၽႂ်ၶဝ်ႈၼႆၵေႃႈ မၼ်းၵေႃႈႁဵတ်းၸွမ်းၵႂၢမ်းသင်ႇမႄႈၸဝ်ႈၵျေးၸူး။ သူသမ်ႉမႃးဢဝ်တၢႆၸိူင်ႉၼႆၼႆႉ မႄႈဢမ်ႇယွမ်းၼႃႇ ႁဝ်းဢမ်ႇယွမ်း၊ မႄႈၸဝ်ႈၼႆႉၵေႃႈဢမ်ႇယွမ်း ႁႂ်ႈၵေႃႈ ၶုၼ်သၢင်ၵေႃႈ ၸင်ႇလႆႈၶိုၼ်းၵႂႃႇ တေႃႇဢသၢၵ်ႈပၼ်ၶႃႈ သိုပ်ႇဢသၢၵ်ႈပၼ်ၶိုၼ်းၼႃႇ။ ပေႃးသိုပ်ႇဢသၢၵ်ႈပၼ်ၶိုၼ်းၼႆၼႆႉ ၵေႃႉႁူဝ်ၼႆႉသမ်ႉ ၶဝ်တႅပ်းၵႂႃႇၶႃႈၼႃႇၼေႃႈ မီးၵိုတ်းတူဝ်လၢႆၵႄႈ။ ၵမ်းၼႆႉ ၶုၼ်သၢင်ၼႆႉ ၸင်ႇဝႃႈ ပေႃးၼၼ်ၵေႃႈ ၵႂႃႇၼႃႈတၢင်းႁွင်ႇသိုဝ်ႈသိုဝ်ႈၼႆႉ သတ်းမဵဝ်းလႂ်ၵေႃႈယဝ်ႉ ဢၼ်ၼွၼ်းဢဝ်ၵေႃႉႁူဝ်ဝၢႆႇၵႂႃႇတၢင်းႁွင်ႇၼႆႉ တႅပ်းၶေႃးမႃး ၼႆဝႃႈၼႃႇ။ သတ်းသင်ၵေႃႈယဝ်ႉ ဢၼ်ၼွၼ်းဢဝ်ႁူဝ်ဝၢႆႇၵႂႃႇတၢင်းႁွင်ႇၼႆႉ တႅပ်းၶေႃးမႃးလႃႈ တႅပ်းဢဝ်ၵေႃႉႁူဝ်မႃးလႃႈ ၼႆဝႃႈ။ ၶဝ်ၵေႃႈၵႂႃႇႁႂ်ႈၵႂႃႇႁၼ်ၸၢင်ႉဢွၼ်ႇၼၼ်ႉၼႃႇၼေႃႈ။ ႁၼ်ၸၢင်ႉဢွၼ်ႇၼၼ်ႉၵေႃႈ ၼွၼ်းဢဝ်ၵေႃႉႁူဝ်ၵႂႃႇတၢင်းႁွင်ႇ ၶဝ်ၵေႃႈတႅပ်းဢဝ်ၶေႃးမႃး မႃးပၼ်ၶုၼ်သၢင်။ ၶုၼ်သၢင်ၵေႃႈ သင်ႇႁႂ်ႈၸဝ်ႈယသေႉ၊ ၸဝ်ႈယသေႉၼႆႉ ပဵၼ်သြႃႇၽၢႆႇၵပ်းၵေႃႉႁူဝ်ၵူၼ်းၶႃႈ။ ပေႃးတႅပ်းၵႂႃႇ ဢဝ်ၶိုၼ်းၵပ်းလႆႈၶိုၼ်းၼႃႇ။ မၼ်းၵႄႇၼႃႇ ယသေႉၵူႈပွၵ်ႈ ၸင်ႇမႃးၵပ်းၵေႃႉႁူဝ်ၶိုၼ်းၼႃႇ။ ၸင်ႇဝႃႈ တူဝ်ပဵၼ်ၵူၼ်း ၵေႃႉႁူဝ်ပဵၼ်ၸၢင်ႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉၽိၵ်ႉၶၼဵတ်ႉၼႃႇ။ ၶုၼ်သၢင်ၽိၵ်ႉၶၼဵတ်ႉၼႆႉ သမ်ႉ တင်းလိင်းၼႆႉၼႃႇ လိင်းႁၼုမၢၼ်ႇၼႆႉ ၼႂ်း ဢမ်ႇဝႃႈသိုၵ်းပိုၼ်းၽြႃး ၽၢႆႇပုတ်ႉထႁဝ်း ဢမ်ႇဝႃႈၼႂ်းသႃႇသၼႃႇႁိၼ်ႇတူႇၶဝ် မိူၼ်ၵၼ်ၶႃႈ။ သွင်ၸဝ်ႈၼႆႉ ပဵင်းၵၼ်ၶႃႈ။ လွင်ႈၵျႃႉၶႅၼ်ႇၼႂ်းမိူင်းလေႃးၵ ဢမ်ႇဝႃႈမိူင်းၽီ မိူင်းသၢင် မိူင်းၼိပ်ႉပၢၼ်ႇၶႃႈ ၶဝ်သွင်ၵေႃႉၼႆႉ ၵႂႃႇလႆႈၵူႈတီႈ တိုၵ်းၵၼ်လႆႈၵူႈတီႈ ၵူၺ်းၵႃႈ ၽႂ်ၵေႃႈဢမ်ႇပေႉၵၼ်ၶႃႈၼႃႇ ၽႂ်ဢမ်ႇပေႉၽႂ်။ ႁဵတ်းသင်လႄႈ ၶဝ်တိုၵ်းၵၼ်ၼႆႉ ၸဝ်ႈယသေႉၼႆႉ ၶႂ်ႈႁူႉၶႃႈဝႃႈ ၸဝ်ႈယသေႉၵူႈပွၵ်ႈၼႆႉ မၼ်းၶႂ်ႈႁူႉဝႃႈ ၼႂ်းၵမ်ႇၽႃႇၼႆႉ ၼႂ်းမိူင်းလေႃးၵၼႆႉ တေပဵၼ်ၽႂ်ဢၼ်ပေႉပိူၼ်ႈမူတ်းၼႆဝႃႈ။ ႁဝ်းတေဢဝ်တိုၵ်းၵၼ်ၵူႈမဵဝ်း တေပဵၼ်ၽႂ်ဢၼ်ပေႉပိူၼ်ႈမူတ်း ၼႂ်းမိူင်းၶူင်းၵၢင်ၼႆႉၼႃႇ။ ၸဝ်ႈယသေႉၸင်ႇ ဝၢင်းၽႅၼ်ၼႃႇ ဝၢင်းၽႅၼ် ႁႂ်ႈၶဝ်သွင်ၵေႃႉလႆႈတိုၵ်းၵၼ်။ ပေႃးၶဝ်သွင်ၵေႃႉတိုၵ်းၵၼ်ၼႆၼႆႉ တိုၵ်းႁႄႉၵေႃႈ ၽႂ်ဢမ်ႇပေႉၽႂ်ၶႃႈ။ တၢင်ႇဝႃႈ မီးတၶူဝ်းပဵင်းၵၼ်ၶႃႈ။ လိင်းႁၼုမၢၼ်ႇလႄႈတင်း ၸဝ်ႈၽိၵ်ႉၶၼဵတ်ႉၼႆႉၼႃႇ ၽြႃးႁူဝ်ၸၢင်ႉ ဢၼ်ဝႃႈၼၼ်ႉ ၸဝ်ႈၶုၼ်သၢင်ႁူဝ်ၸၢင်ႉၼၼ်ႉၼႃႇ။ ဝႃႈလိင်းႁၼုမၢၼ်ႇတႄႉ ၽႂ်ၵေႃႈႁူႉၸၵ်းဢႃႈၼႃႇ ၵူၼ်းႁူႉၸၵ်းၼမ်ဢႃႈ။ ၶုၼ်သၢင်ႁူဝ်ၸၢင်ႉၼႆႉ ၵူၼ်းမိူင်းႁဝ်းတႄႉ ဢမ်ႇပေႃးႁူႉၸၵ်းၼႆႉ မိူင်းထႆးတႄႉ ၼမ်ၸႃႉၼႃႇ။ ပိူၼ်ႈဝႃႈပဵၼ်ၶုၼ်သၢင် တေလႆႈဝႆႈဢွၼ်တၢင်းပိူၼ်ႈ တေလႆႈလူႇဢွၼ်တၢင်းပိူၼ်ႈ ၸင်ႇၵွႆႈၵႂႃႇဝႆႈသၢင်တၢင်ႇမဵဝ်း ၶုၼ်ၽီတၢင်ႇမဵဝ်းၼႃႇ ဝႆႈတီႈလင်။ မိူၼ်ၸိူင်ႉတႆးႁဝ်း ယုမ်ႇယမ်ဝႃႈ ၼၢင်းသူႇရသတီႇ 12 ၼၢင်းၼႆႉ ၸွႆႈႁဝ်း ၽၢႆႇပိင်ႇၺႃႇ ႁဵၼ်းလိၵ်ႈႁဵၼ်းလၢႆး ၸဵဝ်းႁူႉၸဵဝ်းမေႃ ပွင်ႇၸႅင်ႈလႅင်းၸႂ် ၸိူဝ်းၼႆႉၼႃႇ မၼ်းပဵၼ်တၢင်းယုမ်ႇ ၼၼ်ႉၼႃႇ ယုမ်ႇၼႂ်း လွင်ႈယုမ်ႇယမ်ၼႃႇ ပီႈၼွင်ႉ ၸိူဝ်ႉၶိူဝ်းတႆးႁဝ်း ၸိူဝ်ႉၸၢတ်ႈတႆးႁဝ်း ၸိူဝ်ႉၸၢတ်ႈႁဝ်း ယုမ်ႇယမ်မႃးဝႃႈ သူႇရသတီႇ 12 ၼၢင်း ပဵၼ်ၽၢႆႇပိင်ႇၺႃႇ ၺၢၼ်ႇၽၢႆ ပိင်ႇၺႃႇၽၢႆ လွင်ႈၸႂ်ပွင်ႇၸႂ်လႅင်း လွင်ႈႁဵတ်းၵႂၢမ်း လွင်ႈၸပ်းၵပ်းယႃႈလင်ႇၵႃႇ ၸဵမ်ဝွၵ်းၸဵမ်ၵႂၢမ်း ၸိူဝ်းၼၼ်ႉၼေႃႈ ယုမ်ႇယမ်ၵၼ်မႃးၸိူင်ႉၼၼ်။ ၵူၺ်းၵႃႈ ၼႂ်းမိူင်းထႆးၶဝ် သမ်ႉယုမ်ႇထႅင်ႈမဵဝ်း သမ်ႉဝႃႈ ၽြႃးၼႃႇ ၽိၵ်ႉၶၼဵတ်ႉၼႆႉ ပဵၼ်လွင်ႈပိင်ႇၺႃႇ ၺၢၼ်ႇပိင်ႇၺႃႇ ႁဵၼ်းလိၵ်ႈႁဵၼ်းလၢႆး ပိင်ႇၺႃႇ ႁဵတ်းမွၵ်ႇႁဵတ်းဝႂ် ၶႅၵ်ႇမွၵ်ႇၶႅၵ်ႇဝႂ် ႁဵတ်းလၵ်းသမႃး ၸိူဝ်းၼႆႉ ၵူႈမဵဝ်းၵူႈမဵဝ်းၼႆႉ လွင်ႈပိင်ႇၺႃႇ ၸိူဝ်းၼႆႉၼႆႉ မၼ်းၸဝ်ႈ ၵႄႈလိူဝ်ပိူၼ်ႈ ၼႆလႄႈ ၶဝ်ၵေႃႈယုမ်ႇယမ် ႁႂ်ႈၶဝ်ၵူဝ်းၵႂၢႆႇၸိူင်ႉၼၼ်ၶႃႈ ၼႂ်းမိူင်းထႆးၼႆႉၼႃႇ။ ဢၼ်ၸဝ်ႈၶုၼ်သၢင်ႁူဝ်ၸၢင်ႉၼႃႇ ၵေႃႈမိူၼ်ၸိူင်ႉတႆးႁဝ်းၼပ်ႉထိုဝ် ၼၢင်းသူႇရသတီႇ 12 ၼၢင်း ၸိူင်ႉၼႆၶႃႈ။ ပေႃးၼႂ်းမိူင်းဢိၼ်ႇတိယသမ်ႉ ၶဝ်ၼပ်ႉထိုဝ်ၸဝ်ႈလိင်းၼႆႉၼႃႇၼေႃႈ လိင်းၼႆႉၶဝ် ၼႂ်းသႃႇသၼႃႇႁိၼ်ႇတူႇၶဝ်ၼႆႉ ၶဝ်ဝႆႉပဵၼ်ၶုၼ်သၢင်တီႈ ၽုင်းတၶူဝ်းယႂ်ႇၼႃႇ မီးၽႂ်ပေႉလႆႈၼႆဝႃႈ လိင်းႁၼုမၢၼ်ႇၼႆႉၼႃႇ။ ပေႃးၼႂ်းမိူင်းထႆးၵေႃႈဝႃႈ ၸဝ်ႈၽြႃးၽိၵ်ႉၶၼဵတ်ႉၼႆႉ မီးၽႂ်ပေႉမၼ်းလႆႈၼႃႇ။ ၼႆႉပဵၼ်လွင်ႈယုမ်ႇယမ် ဢၼ်တီႈၼႂ်းပိုၼ်းမီးမႃးၼႃႇ။ ၸိူင်ႉၼႆဝႃႈ မၼ်းပဵၼ်မိူဝ်ႈၵွၼ်ႇၼႆႉၵေႃႈ ပုင်ႇၼႃးၶဝ် လွင်ႈဝႃႈ တူဝ်ၼပ်ႉၼႆႉ ၶဝ်တိုၼ်းႁဵတ်းမႃးတႄႇမိူဝ်ႈၵွၼ်ႇ ၶဝ်ၸိူင်ႉၼႆႁဵတ်းမႃးၼႃႇ။ လွင်ႈဝႃႈ ဝၼ်းလႂ်တင်းဝၼ်းလႂ်မႅၼ်ႈၵၼ်ၼႃႇ ဝၼ်းတိတ်ႉၼႃႇ ဝၼ်းတိတ်ႉတင်းဝၼ်းၽတ်းမႅၼ်ႈၵၼ်ၼႃႇ မီးမႃးသိုပ်ႇပိုၼ်းၵွၼ်ႇၼႆႉၵေႃႈၼႃႇ မီးသိုပ်ႇပိုၼ်းမႃးၼႆႉၵေႃႈယဝ်ႉ။ လႄႈၵေႃႈ ဝၼ်းၸၼ် ဝၼ်းပုတ်ႉ ဝၼ်းထွၵ်ႇၵၼ်ၼႃႇ ဝၼ်းသဝ် ဝၼ်းပုတ်ႉ ဝၼ်းထွၵ်ႇၵၼ် ဝၼ်းၽတ်း ဝၼ်းဢင်းၵၢၼ်း ဝၼ်းထွၵ်ႇၵၼ် ၸိူင်ႉၼႆ ၶဝ်တိုၼ်းႁဵတ်းဝႆႉ။ ဢၼ်ၼႆႉပဵၼ်သၢၵ်ႈသေႇဝႃႈ တူဝ်ၼပ်ႉၼႆႉ ႁဵတ်းသင်လႄႈ မိူဝ်ႈၵူႈပွၵ်ႈၽူင်းၼၼ်ႉမီးဢႃႈ ပိူၼ်ႈသမ်ႉဢဝ်ၵႃႈလႂ်ႁဵတ်းပဵၼ်တၢင်ႇမႃးၼႆ။ ၵူၼ်းဢၼ်ႁဵတ်းပဵၼ်တၢင်ႇၼႆႉၵေႃႈ ၶဝ်ဢမ်ႇၸႂ်ႈၼင်ႈႁႂ်ႈၸဵၼ်းၸႃး ႁႂ်ႈႁဵတ်းမႃး ဢမ်ႇၸႂ်ႈ။ မၼ်းမီးငဝ်ႈႁၢၵ်ႈသၢၵ်ႈသေႇမၼ်းၶႃႈ။ မၼ်းယူႇတီႈမႁႃႇပုတ်ႉတႅင်ႇၼၼ်ႉၶႃႈ။ ၵႂၢမ်းတႆးႁဝ်း ပိူၼ်ႈႁွင်ႉမႁႃႇပုတ်ႉတႅင်ႇ လုၵ်ႉတီႈၼၼ်ႈမႃးၶႃႈၼႃႇ လုၵ်ႉတီႈၼၼ်ႈမႃး။ ပေႃႈမႄႈပီႈၼွင်ႉၶဝ် ယႃႇပေယုမ်ႇ ဢၼ်ၵူၼ်းဢၼ်ပိူၼ်ႈလၢတ်ႈဝႃႈ မၼ်းၸႂ်ႈၼႃႇ မၼ်းၸႂ်ႈ မၼ်းမီး ၸိူင်ႉၼၼ်ၸိူင်ႉၼႆ မၼ်းမီး ႁၼ်ဝႃႈၼၼ် မၼ်းၸႂ်ႈ မၼ်းမီးၶႃႈ။ မၼ်းမီးငဝ်ႈႁၢၵ်ႈသၢၵ်ႈသေႇမၼ်း ပိူၼ်ႈၼင်ႇၵႃႈႁဵတ်းမႃး ဝႃႈလွင်ႈသင်ၵေႃႈယဝ်ႉ ပေႃးမၼ်းမီးပိုၼ်းမၼ်းၼႆ ပိူၼ်ႈတိုၼ်းႁဵတ်းမႃးၶႃႈ။ ပေႃးမၼ်းမီးပိုၼ်းမၼ်း ပေႃးမၼ်းပဵၼ်မႃးႁေ ပေႃးၵူၼ်းႁဝ်းလႆႈလဵပ်ႈႁဵၼ်းႁေ ႁဵၼ်းႁူႉႁေ မီးတူဝ်ထူပ်းမႃးႁေ တႅမ်ႈဝႆႉၼႂ်းပိုၼ်း ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ သိုပ်ႇတၢမ်းလၢမ်းမႃး ပဵၼ်ႁဵင်ႁဵင်ပီၼႆႉ ပိူၼ်ႈတိုၼ်းဢဝ်ႁဵတ်းမႃးၶႃႈၼႃႇ ပိူၼ်ႈတိုၼ်းဢဝ်ႁဵတ်းမႃး။ ၵွပ်ႈပိူဝ်ႈဝႃႈ မၼ်းမီးမႃးတႄႇမိူဝ်ႈႁဵင်ႁဵင်ပီ သၢင်ႈၵေႃႇၽႃႉ လႃႉၵေႃႇမိူင်း ပိူၼ်ႈတိုၼ်းႁဵတ်းမႃးၼႃႇ ပိူၼ်ႈႁွင်ႉဝႃႈၽၢမ်းၼႃႇ ပေႃးဝႃႈ တႆးႁဝ်းႁွင်ႉဝႃႈပုင်ႇၼႃးၼၼ်ႉၼေႃႈ ႁွင်ႉဝႃႈၵိူင်းသလႃႇၶဝ် ပုင်ႇၼႃးၶဝ် ၶဝ်ၸင်ႇလႆႈႁဵတ်းမႃးဢွၼ်တၢင်း ၸင်ႇပဵၼ်မႃး မႁႃႇပုတ်ႉတႅင်ႇ မႁႃႇပုတ်ႉတႅင်ႇ ၵႂၢမ်းမၢၼ်ႈၶႃႈ မႁႃႇပုတ်ႉတႅင်ႇ တႆးႁဝ်းၵေႃႈ မႁႃႇပုတ်ႉတႅင်ႇၵၼ်ၵေႃႈၼေႃႈ မၼ်းပဵၼ်ပပ်ႉ ပေႃးၵိူတ်ႇမႃးၼႆ လူဝ်ႇလႆႈၵႃႉၶၢႆသင် လူဝ်ႇႁဵတ်းၵၢၼ်သင်ၵိၼ် ယဝ်ႉၵေႃႈ မိူဝ်ႈလႂ်တေပဵၼ်ၵူၼ်းမၢၵ်ႈၵူၼ်းမီး သမ်ႉတေလႆႈ မီးၵူပ်ႉၵူႈ ၼႃႈႁိူၼ်းတႃယေး ၸွမ်းၵူၼ်းၵိူတ်ႇဝၼ်းသင် ဝၼ်းသင်တင်းဝၼ်းသင်မႅၼ်ႈၵၼ် ဝၼ်းသင်တင်းဝၼ်းသင် ဝၼ်းထွၵ်ႈၵၼ် ဝၼ်းသင်တင်းဝၼ်းသင်ႁၵ်ႉၵၼ် ၸိူဝ်းၼႆႉ ပိူၼ်ႈတိုၼ်းႁဵတ်းဝႆႉ တႄႇမိူဝ်ႈႁဝ်းၶႃႈပႆႇၵိူတ်ႇၶႃႈၼႃႇ တႄႇမိူဝ်ႈၵွၼ်ႇမိူဝ်ႈမိုၼ်းၶႃႈ။ လွင်ႈဝႃႈ တူဝ်ၼပ်ႉၼႃႇ မီးထၢတ်ႈပဵၼ်ဝၼ်းႁၵ်ႉၵၼ် ဝၼ်းထွၵ်ႈၵၼ်ၼႃႇ မီးမႃးတႄႇမိူဝ်ႈၵွၼ်ႇ။ ၵမ်းၼႆႉဝႃႈ ယၢၼ်ႇသူႇၼႆႉၵေႃႈသမ်ႉမီး ဝၼ်းယၢၼ်ႇသူႇၼႆႉ ယၢၼ်ႇၵမ်ႇၽႃႇၼႃႇ ယၢၼ်ႇတၢင်းၼွၵ်ႈ ယၢၼ်ႇတၢင်းၼႂ်းၼႆႉသမ်ႉမီးထႅင်ႈၼႃႇ။ ၸင်ႇဝႃႈ ဝၼ်းယၢၼ်ႇၵေႃႈမီး ဝၼ်းထွၵ်ႈၵၼ်ၵေႃႈမီး ၶဝ်တိုၼ်းႁဵတ်းဝႆႉၶႃႈ။ ပေႃးၸိူင်ႉၼၼ်ၼေႃႈ လွင်ႈဝႃႈ ဢၼ်ပဵၼ်မႃးတူဝ်ၼပ်ႉၼႆႉ ႁႂ်ႈ ႁဵတ်းသိုဝ်ႈလႄႈပဵၼ်မႃးလႃႈ မိူဝ်ႈၵူႈပွၵ်ႈ တမ်ႈမီးၽူင်းၼႆႉၼေႃႈ ၽူင်းတိုၵ်ႉပေႃႇမႃးၵူၺ်းၼႆႉ ဝႃႈၼၼ် ပီႈၼွင်ႉထၢမ်မၼ်း ၵေႃႈၸိူင်ႉၼႆၶႃႈ မၼ်းတိုၼ်းမီးမႃးတႄႇမိူဝ်ႈၵွၼ်ႇၶႃႈ။ ၵမ်းၼႆႉၵေႃႈ ၵူၼ်းတူဝ်လဵဝ်ၼႆႉၵေႃႈ ၵူၼ်းတူဝ်လဵဝ်ၼႆႉ မၼ်းပိူၼ်ႈလၵ်းပိူၼ်ႈလႅတ်းၶႃႈ ၵူၼ်းတူဝ်လဵဝ်ၼႆႉ ၵူၼ်းၼႆႉမၼ်းလၵ်းမၼ်းလႅတ်းၼႃႇ မၼ်း တၢင်းႁူႉၼမ်ႉၵတ်ႉတၢင်းၶႅၼ်ႇၼႆႉ ၵူၼ်းၼႆႉၵႄႈၼႃႇၶႃႈ။ ၵူၼ်းတူဝ်လဵဝ်ၼႆႉၼႃႇ ၵႄႈလိူဝ်ၽီထႅင်ႈၵွၼ်ႇၼႃႇ။ ၵူၼ်းတူဝ်လဵဝ်ၼႆႉ ၵႄႈလိူဝ်ၽီထႅင်ႈၵွၼ်ႇ ၵႄႈလိူဝ်ၽီ ၵႄႈလိူဝ်သၢင်ထႅင်ႈၵွၼ်ႇ။ ၵူၼ်းၼႆႉၼႃႇ ၵူၼ်းၼႆႉမၼ်းၵႄႈၼႃႇ တူဝ်လဵဝ်ၼႆႉ။ ၶဝ်ႁဵတ်းလႆႈၵူႈမဵဝ်းၼႃႇ ၵူၼ်းဢၼ်ၵႄႈၵႄႈၼႆႉ မိူၼ်ၼင်ႇႁဵတ်း သူၸဝ်ႈၼင်ႈႁႂ်ႈၸဵၼ်ႇၸႃႇတူၺ်းလႄႈ ၵူၼ်းႁဵတ်းႁိူဝ်းဝိၼ်ၼႆႉၼႃႇ သမ်ႉပေႃးဝိၼ်လႆႈၼိူဝ်ၵၢင်ႁၢဝ်ၼႆႉ ဢဝ်ၵူၼ်းၼင်ႈၵႂႃႇပဵၼ် 100 ၵေႃႉ 200 ၵေႃႉၵေႃႈလႆႈၶႃႈ ႁိူဝ်းဝိၼ်ပိူၼ်ႈၼႆႉၼႃႇ။ ၼၼ်ႉၼႃႇ ၺၢၼ်ႇၵူၼ်း ပိင်ႇၺႃႇၵူၼ်းၵေႃႈၶႃႈ။ သမ်ႉမႃးတူၺ်းထႅင်ႈ ၽူင်းဢၼ်ႁဝ်းၶႃႈၸႂ်ႉၼႆႉၵေႃႈ သၢႆၵေႃႈဢမ်ႇမီးၼႃႇ။ ႁဵတ်းသင်သမ်ႉလၢတ်ႈတေႃႇၵၼ်လႆႈ ႁဵတ်းသင်သမ်ႉႁၼ်ၼႃႈၵၼ်လႆႈၼႃႇ သူၸဝ်ႈၸဵၼ်ႇၸႃႇတူၺ်းလႄႈ ၵူၼ်းၵေႃႈၶႃႈ ဢၼ်ႁဵတ်းမႃးၵေႃႈၼႃႇ။ ၵူၼ်းၼႆႉမၼ်းၵႄႈၼႃႇၼႃႇ မၼ်းၵႄႈၼႃႇ ၵူၼ်းတူဝ်လဵဝ်ၼႆႉ။ ၵူၼ်းဢၼ်ပိူၼ်ႈၵႄႈလိူဝ်ႁဝ်း ၵူၼ်းဢၼ်ပိူၼ်ႈႁူႉလိူဝ်ႁဝ်း ၵူၼ်းဢၼ်ပိူၼ်ႈပိင်ႇၺႃႇၼမ်လိူဝ်ႁဝ်းၼၼ်ႉၼႃႇ ပိူၼ်ႈႁဵတ်းမႃး။ ဢမ်ႇဝႃႈသင်ၼႃႇ မၼ်းတိုၼ်းမီး ငဝ်ႈႁၢၵ်ႈသၢၵ်ႈသေႇမၼ်း တင်ႈတႄႇပဵၼ်မႃးၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈမႃးႁဵတ်းဢဝ်ပၢၼ်တူဝ်လဵဝ်ၼႆႉ ဢမ်ႇၸႂ်ႈ။ သြႃႇဢၼ်ယူႇတီႈၵုင်းထဵပ်ႈ ယူႇတီႈမိူင်းၵွၵ်ႇ ၶဝ်ၸဝ်ႈၵေႃႈ ၶဝ်ၸဝ်ႈဢမ်ႇၸႂ်ႈႁဵတ်းမႃးတူဝ်လဵဝ်ၼႃႇ မၼ်းတိုၼ်းမီးမႃးတႄႇမိူဝ်ႈၵွၼ်ႇ။ ပေႃးတင်းၶႄႇၵေႃႈ ပိူၼ်ႈႁွင်ႉၸိၼ်းသႄၼႃႇ ၶႄႇၼႆႉပိူၼ်ႈႁွင်ႉၸိၼ်းသႄ။ ဢၼ်ၼႆႉမီးမႃးတင်ႈတႄႇ ရႃႇၸဝူင်းမိင်းပုၼ်ႉၼႃႇ မိူဝ်ႈၵွၼ်ႇ မိူဝ်ႈႁဵင် 2000 ပီပုၼ်ႉၵွၼ်ႇၶႃႈ။ လွင်ႈတူၺ်းတူဝ်ၼပ်ႉၼႆႉၶႃႈၼႃႇ လွင်ႈတူၺ်းတူဝ်ၼပ်ႉၼႆႉ ပေႇတၢင်ႇၶႄႇၼႆႉ ပေႃးဝႃႈၶဵၼ်လဵၵ်ႈၼိုင်ႈၼႆႉၼႃႇ ပေႃးၶဵၼ်လဵၵ်ႈၼိုင်ႈ ပေႃးၵႂႃႇၸုတ်ႉတူၺ်းၼႆႉ ၶဝ်ဢမ်ႇထၢမ်ၶႃႈ။ ၵိူတ်ႇဝၼ်းသင် ၶဝ်ၵေႃႈဢမ်ႇထၢမ်၊ ၵိူတ်ႇလၢႆၶမ်ႈ ၶဝ်ဢမ်ႇထၢမ်၊ ဢသၢၵ်ႈၵႃႈႁိုဝ် ၶဝ်ဢမ်ႇထၢမ်။ ႁႂ်ႈႁဝ်းၶဵၼ်ပၼ်ၼႆႉၼႃႇ ဢမ်ႇၸႂ်ႈ ႁႂ်ႈႁဝ်းတႅမ်ႈပၼ်ၼႆႉ ၵႂႃႇတေႃႇၶႃႈ လၢတ်ႈၵႂၢမ်းထႆးပႅတ်ႈ ၵႂႃႇတေႃႇၶႃႈၼေႃႈ ၵႂႃႇတေႃႇ ႁႂ်ႈႁဝ်းတႅမ်ႈပၼ်ၼႆႉ ႁဝ်းၶႂ်ႈတႅမ်ႈတူဝ်ႁဝ်းတႅမ်ႈ ပေႃးႁဝ်းတႅမ်ႈၼႆႉ ၶဝ်တေဢဝ်ဢၼ်ႁဝ်းတႅမ်ႈၼၼ်ႉ လူႉတူၺ်းပၼ်ၶိုၼ်း ၵျူဝ်ႇႁဝ်းၶိုၼ်းၶႃႈ ဝႃႈၵျူဝ်ႇႁဝ်းပဵၼ်ၸိူင်ႉႁိုဝ် မိူဝ်ႈလဵဝ်ၼႆႉ လၢပ်ႈႁဝ်းၸွင်ႇႁႅင်း ၵၢၼ်ႁဝ်းၸွင်ႇလီ ႁဝ်းပဵၼ်ၸိူင်ႉၼႆ ၶဝ်တေဢဝ်ႁဝ်းတႅမ်ႈပၼ်ၼၼ်ႉ။ ပေႃးဝႃႈၵူၼ်းတီႈဢမ်ႇမေႃတႅမ်ႈလိၵ်ႈၼႆႉ သမ်ႉၸႂ်ႉၵႂႃႇႁၵ်းမႃးၵိင်ႇမႆႉၶႃႈ၊ ႁၵ်းမႃးၵိင်ႇမႆႉ ႁၵ်းမႃးယွတ်ႈမႆႉ မႃးယိုၼ်ႈပၼ်ၶႃႈ။ ၶဝ်ၵေႃႈတူၺ်းဢဝ်ၵိင်ႇမႆႉ တူၺ်းဢဝ်ယွတ်ႈမႆႉႁေ ၵေႃႈႁေႃးပၼ်လႆႈၵမ်းလဵဝ်ၶႃႈ။ ဢၼ်ၼႆႉပဵၼ်တၢင်ႇၶႄႇၶႃႈ။ တႆးႁဝ်းၵေႃႈမီးယူႇ ပဵၼ်တၢင်ႇဝႂ်မႆႉၼႆႉ ႁဝ်းၶႃႈၵေႃႈမီးၵျၢမ်းမူႇ ၼၼ်ႉၵေႃႈမၢၼ်ႇၵႄႈၼႃႇ ပဵၼ်တၢင်ႇဝႂ်မႆႉ။ ပေႃးႁဝ်းၵေႃႈဝိတ်းမႃးဝႂ်မႆႉႁေၵေႃႈ မၼ်းၼႄသြႃႇ ပေႃးဢဝ်တၢင်းငဝ်ႈမႃးပဵၼ်ႁိုဝ် ပေႃးဢဝ်တၢင်းပၢႆမႃးပဵၼ်ႁိုဝ် ပေႃးပိၼ်ႈသမ်ႉပဵၼ်ႁိုဝ် ပေႃးငူပ်ႉသမ်ႉပဵၼ်ႁိုဝ် ပေႃးယွၵ်းသမ်ႉပဵၼ်ႁိုဝ် ပေႃးမၼ်းၼုမ်ႇသမ်ႉပဵၼ်ႁိုဝ် ပေႃးၵႄႇသမ်ႉပဵၼ်ႁိုဝ် ၼႆၵေႃႈမီးၶႃႈ။ တႆးႁဝ်းၵေႃႈမီးၵေႃႈ ပဵၼ်တၢင်ႇဝႂ်မႆႉၼႃႇ ပဵၼ်တၢင်ႇယွတ်ႈမႆႉ ဢမ်ႇၸႂ်ႈဝႃႈမီးၶႄႇၵူၺ်း တႆးၵေႃႈမီးယူႇၼေႃႈ။ ၵူၺ်းၵႃႈႁဝ်းၶႃႈၵေႃႈ ႁဝ်းၶႃႈဝႃႈ မႃးလၢတ်ႈၼႄလွင်ႈဝႃႈ ဢၼ်တူဝ်ၼပ်ႉၼႆႉ ပေႃးတူဝ်ဢၼ်လီမၼ်းၼႆၵေႃႈ မၼ်းပၼ်ဢၵျူဝ်းတႄႉ၊ ပေႃးတူဝ်ဢၼ်ႁၢႆႉမၼ်းၼႆၵေႃႈ မၼ်းပၼ်ႁဝ်းတုၵ်ႉၶတႄႉၼႃႇ။ ၼႆႉတႄႉ မၼ်းဢမ်ႇၸႂ်ႈဝႃႈမီးတူဝ်လဵဝ် မၼ်းတိုၼ်းမီးမႃးတႄႇမိူဝ်ႈၵွၼ်ႇ။ ပေႃးထၢမ်ဝႃႈ ၼႂ်းတႆးႁဝ်းၼႆႉ သၢၵ်ႈသေႇမီးၵႃႈလႂ်ၼႆၵေႃႈ မႁႃႇပုတ်ႈတႅင်ႇၶႃႈ။ ဢဝ်မႁႃႇပုတ်ႈတႅင်ႇၼၼ်ႉမႃးလၢတ်ႈၼႄႁဝ်းၶႃႈ။ မိူဝ်ႈႁမ်ႉမီးမႃးမိူဝ်ႈလႂ်လႃႇၼႆၼႆႉ ၸဝ်ႈၵၢင်းသိူဝ်ၼႆႉ မိူဝ်ႈလဵဝ်ၼႆႉ တၢႆၵႂႃႇပဵၼ်လၢႆပၢၵ်ႇပီယဝ်ႉၶႃႈလႃႈၼႃႇ။ တၢႆၵႂႃႇပဵၼ်လၢႆပၢၵ်ႇပီယဝ်ႉ။ ႁဝ်းၶႃႈၸိူဝ်းၼႆႉ တိုၵ်ႉဢဝ်ပပ်ႉမၼ်းၸဝ်ႈႁေ မႃးၸႂ်ႉၼႆၶႃႈၼႃႇ။ ၼႆၶႃႈၼႃႇ ဢမူၺ်ႇတႆးႁဝ်းၶႃႈ သြႃႇတႆးႁဝ်းၵူႈပွၵ်ႈၵေႃႈ ၵျႃႉၶႃႈ။ သြႃႇတႆးႁဝ်းၵူႈပွၵ်ႈၵေႃႈ ၶႅၼ်ႇၶႃႈၼႃႇ။ ၵူၼ်းၵတ်ႉၵူၼ်းၶႅၼ်ႇ မိူဝ်ႈၵွၼ်ႇၼႆႉ ပၢႆးဝူၼ်ႉၶဝ်ၸဝ်ႈၼႆႉ ၸိုၼ်ႈသႂ်လီၼႃႇ။ တူၺ်းဢဝ်ၶဝ်ၸဝ်ႈႁဵတ်း ၸပ်းဢဝ်လင်ႇၵႃႇၸိူဝ်းၼႆႉလႄႈ ပေႃးႁေႃးၼႆႉ ပေႃးၸရေးၶဝ်ႁေႃးၼႆႉ ပေႃးဝႃႈၸရေးဢၼ်ပႄႉၼမ်ႉၵႂၢမ်းလီလီႁေႃးၼႆႉ ၵူၼ်းၼင်ႈထွမ်ႇၼႆႉ သမ်ႉပေႃးႁၼ်ႁၢင်ႈၵႂႃႇၸွမ်းၵမ်းလဵဝ်ၶႃႈ။ ပေႃးလၢတ်ႈၶိူဝ်းႁၢင်ႈၼႆၵေႃႈ ၸႅင်ႈလႅင်းၵႂႃႇၵမ်းလဵဝ်ၶႃႈ။ လၢတ်ႈၶိူဝ်းၼူၵ်ႉယုင်းၼႆၵေႃႈ သီၶဵဝ် ၶူၼ်လိူမ်ႈ ၽၢင်ႁၢင်ႈပဵၼ်ႁိုဝ်ၼႆ သမ်ႉပေႃးႁၼ်ၼူၵ်ႉယုင်းၵမ်းလဵဝ်ၶႃႈ။ ပေႃးၶဝ်ႁေႃး ၸင်ႇဝႃႈ ၸရေးၵူႈပွၵ်ႈၼႆၵေႃႈ ၶဝ်ၵျႃႉၼႃႇၶႃႈၼႃႇ။ ၸရေးဢၼ်တႅမ်ႈဝႆႉလွင်ႈ လင်ႇၵႃႇၵပ်ႉယႃႇ ၶေႃႈၵႂၢမ်း ၼႂ်းၵူႈလွင်ႈလွင်ႈၶႃႈၼႃႇ ၼႂ်းၵူႈလွင်ႈလွင်ႈဢႃႇ ၸင်ႇဝႃႈ လီဢၢမ်းၶႃႈၼေႃႈ။ ပေႃးဝႃႈႁဝ်းၶႃႈၵိူတ်ႇမႃးပဵၼ်ၵူၼ်းတူဝ်လဵဝ်ၼႆၵေႃႈ ၵမ်ႈၽွင်ႈဝႃႈ ပေႇတၢင်ႇၼႆႉ လုၵ်ႉၵႃႈလႂ်မႃးလႃႇ ပေႇတၢင်ႇၼႆႉ မိူဝ်ႈၵူႈပွၵ်ႈ တမ်ႈမီးၽူင်းသမ်ႉႁိုဝ်မႃး ပိူၼ်ႈသမ်ႉဢဝ်ၵႃႈလႂ်မႃးႁဵတ်းဢႃႇ ၼႆၼႃႇ ဢၼ်ပီႈၼွင်ႉထၢမ်ဝႃႈၸိူင်ႉၼႆ ၸင်ႇဝႃႈ ၸႂ်ႈၶႃႈ ႁဝ်းၶႃႈမႃးလၢတ်ႈၼႄ ႁႂ်ႈပွင်ႇၸႅင်ႈလႅင်းၸႂ်ဝႃႈ မၼ်းလုၵ်ႉတီႈၵူၼ်းဢၼ်မီးတၢင်းႁူႉၼၼ်ႉၶႃႈ။ ၵူၼ်းမီးတၢင်းႁူႉၼႆႉ ၶဝ်ဢမ်ႇယူႇလၢႆၼႃႇ ၶဝ်တေထတ်းသၢင်ၶိုၼ်းၼႃႇ မိူၼ်ၼင်ႇႁဵတ်းဢွၵ်ႇမႃး ပိူၼ်ႈႁဵတ်းဢွၵ်ႇမႃးၵႃးၼႆလႄႈ ႁဝ်းဝႃႈၼႃႇ ပိူၼ်ႈႁဵတ်းဢွၵ်ႇမႃးၵႃး ပေႃးၵူၼ်းၸႂ်ႉၼႂ်းၶၢဝ်းတၢင်း 10 ပီၼႆႉ ၵႃးၼႆႉတေ ဢီႈသင်ပဵၼ်ၼမ်လိူဝ်ပိူၼ်ႈၼႃႇ။ ၵႃးမၢင်ဢၼ်ၼႆႉ မၼ်းၵႆႉပိၼ်ႈၼႃႇ ၼႃႇ ၶဝ်ၵေႃႈယုၵ်ႉလိူၵ်ႈပႅတ်ႈလႃႈ ၶဝ်ဢမ်ႇႁဵတ်းဢႃႈ။ ပေႃးၵႃးဢၼ်ၵႆႉပိၼ်ႈၼႃႇ သူင်ႇမၼ်း တၢင်းပိုၼ်ႉမၼ်းၵႅပ်ႈ တၢင်းၼိူဝ်မၼ်းၵႂၢင်ႈႁေ မၼ်းပိၼ်ႈငၢႆႈၼႃႇ။ ဢၼ်ၼႆႉၶဝ်ဢမ်ႇႁဵတ်းဢႃႈၶႃႈ။ တေႃႈလဵဝ်ၶဝ်တိုၼ်း တၢင်းၶွမ်ႇပၼီႇၶဝ် ၶိုၼ်းၵဵပ်းဢွၵ်ႇၵႂႃႇၶိုၼ်းမူတ်းၶႃႈၼႃႇ။ ၵႃးဢၼ်ႁဵတ်းဢွၵ်ႇမႃး ပေႃးဝႃႈၵႆႉပိၼ်ႈၼႃႇ ၶဝ်ၵေႃႈဢမ်ႇႁေႃး ဢမ်ႇၸႂ်ႉဢဝ်ၶႃႈ။ ၶဝ်ႁဵတ်းဢွၵ်ႇမႃးထႅင်ႈမႂ်ႇ ၶဝ်ၶိုၼ်း ပူၵ်းပွင်ႁႂ်ႈၶႅမ်ႉ ႁဵတ်းဢွၵ်ႇမႃးႁႂ်ႈၶႅမ်ႉလိူဝ်ၵဝ်ႇႁႂ်ႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မႂ်ႇသုင်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မႃးဢုပ်ႇၵၼ်ဝႃႈ လွင်ႈတူဝ်ၼပ်ႉၼႆႉၶႃႈၼႃႇ လိူၵ်ႈၸႂ်ႉတူဝ်လီၼႃႇ လိူၵ်ႈၸႂ်ႉတူဝ်လီ ၵွပ်ႈပိူဝ်ႈၸပ်းတူဝ်ႁဝ်းၵူႈၵေႃႉ ၵွပ်ႈပိူဝ်ႈၸပ်းတူဝ်ႁဝ်းၵူႈၵေႃႉ ပေႃးဝႃႈၸပ်းတူဝ်ႁဝ်းၼႆၵေႃႈ ၶႂ်ႈႁႂ်ႈဢဝ်ဢၼ်လီၸပ်းတူဝ်ၼႃႇၶႃႈၼေႃႈ။ လိူၵ်ႈဢဝ်ဢၼ်လီမႃးၸပ်းတူဝ်ၸႂ်ႉၼႃႇ။ ပေႃးလီၵေႃႈဢဝ် ပေႃးဢမ်ႇလီၵေႃႈယႃႇပေဢဝ်ၼႃႇၶႃႈၼေႃႈ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈယႃႇပေၸႂ်ႉၼႃႇၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ယူႇၵႆၵေႃႈတိုၵ်ႉ ယူႇၵႆၵေႃႈယင်းတိုၵ်ႉပဵၼ်တႆးၶႃႈ။ ၶႂ်ႈႁႂ်ႈၶူးႁဝ်းတူၺ်းပၼ် ပိူဝ်းထူဝ်းၶႃႈဢိတ်းၼိုင်ႈၶႃႈၼႃႇ။ ၽၢႆႇလွင်ႈသင် ၸွင်ႇႁႃငိုၼ်းလႆႈငၢႆႈႁိုဝ်ၼေႃႈ။ 904 ၼေႃႈ 9048351549။ ဢၼ်ၼႆႉတႄႉ မၼ်းပႃးတူဝ်ငိုၼ်းႁႂ်ႈတူဝ်ၶႃႈ။ ပႃးတူဝ်ငိုၼ်းၶႃႈၼႃႇ။ ငိုၼ်းတႄႉ မၼ်းမီးၶႃႈၼေႃႈ။ 48 ၼႆႉၵေႃႈ ဢမ်ႇၸႂ်ႈလွင်ႈငိုၼ်းၶႃႈ။ ပဵၼ်လွင်ႈ မီးၸႂ်ႁတ်းႁၢၼ် ယဝ်ႉၵေႃႈ ယုမ်ႇပိူၼ်ႈငၢႆႈၼႃႇ 48။ ၵေႃႈၼႂ်း 83 ၼႆႉၵေႃႈ ပဵၼ်ၵူၼ်းတီႈ ၸႂ်ဝႆးပဵၼ်ပွၵ်ႈၼႃႇ ၸႂ်ဝႆးပူၼ်ႉၼႃႇ။ ၵမ်းၼႆႉ 35 ဢၼ်ၼႆႉၵေႃႈ ပဵၼ်ဢမ်းၼၢတ်ႈပႃႇရမီႇၶႃႈ။ 51 ဢၼ်ၼႆႉၵေႃႈ ပဵၼ်ၽၢႆႇလွင်ႈႁဵၼ်းႁူႉ လွင်ႈပိင်ႇၺႃႇ တၢင်းႁူႉၵူႈပိူင်ပိူင်ၶႃႈ။ ၵမ်းၼႆႉ 54 ဢၼ်ၼႆႉၵေႃႈ ပဵၼ်ၽၢႆႇ မေႃဝူၼ်ႉ မေႃၸဵၼ်းၸႃး မေႃထတ်းသၢင်ၼႃႇ။ ဢၼ်ၼႆႉၵေႃႈ ပိင်ႇၺႃႇၼင်ႇၵဝ်ႇ။ ၵမ်းၼႆႉ 49 သမ်ႉပဵၼ် 49 ၼႆႉ ပဵၼ်ၵူၼ်း လၢတ်ႈၵႂၢမ်းပိူၼ်ႈၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းတႆးၵႂၢမ်းမၢၼ်ႈၵေႃႈပီႈ ပဵၼ်ၵူၼ်းတီႈ ဢွၵ်းဢေႃဝႆးၼႃႇ ၺၢၼ်ႇဝႆး ပိင်ႇၺႃႇဝႆး ဝႆၽိပ်ႉဝႆး ပဵၼ်ၵူၼ်းလႅတ်းလွင်ႈၸႂ်ႉၶိူင်ႈၸႂ်ႉၾႆးၾႃႉ ၵူႈလွင်ႈလွင်ႈ လႄႈ ၵႂၢမ်းတၢင်ႇၸိူဝ်ႉတၢင်ႇၶိူဝ်း လႄႈ ႁဵတ်းၵေႃႉၵူၼ်းတၢင်ႇၶိူဝ်းတၢင်ႇၸၢတ်ႈ ၵႃႉၶၢႆႁဵတ်းပၢႆးမၢၵ်ႈမီး ၶၢမ်ႈဝၢၼ်ႈၶၢမ်ႈမိူင်း ၸိူင်ႉၼႆၶႃႈ။ မၼ်းမီးငိုၼ်းႁဵတ်းတူဝ်ၶႃႈ ဢၼ်ၼႆႉၼႃႇ မီးငိုၼ်းၶႃႈ တီႈထၢမ်မႃးၼႆႉ ၵေႃႈလႆႈတူဝ်ငိုၼ်းပၢႆးတူဝ်ၶႃႈ။ ပေႃးထၢမ်ဝႃႈ ၸွင်ႇတေမီးငိုၼ်းၵေႃႈ မၼ်းမီးၶႃႈၼေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ပေႃးၶႂ်ႈမီးငိုၼ်းၵေႃႈ ႁႃမႂ်ႇ။ ဢၼ်ၼႆႉတႄႉ မွၵ်ႇၵွၼ်တႆးတႄႉ မႃးထၢမ်တႄႉ မီးငိုၼ်းၼမ်ၶႃႈ ဢၼ်ၼႆႉတႄႉ မီးငိုၼ်းၼမ်ၶႃႈ မွၵ်ႇၵွၼ်တႆး 092 ၼႃႇ 287 782 ဢၼ်ၼႆႉ ငိုၼ်းၼမ်တႄႉၼမ်ဝႃႈၼႃႇ။ ၵေႃႈၼႆႉ 878 ဢၼ်ၼႆႉၵေႃႈ ၸႂ်ႉႁိုင်ႁိုင်ၼႃႇ ယႃႇပေပႅတ်ႈ ၸႂ်ႉႁိုင်ႁိုင် တေႁၼ်ၼႃႇၸူးၼႆႉ 878 ၼႆႉ သြႃႇႁဝ်းလၢတ်ႈမႃးဝႃႈ မိူဝ်ႈၵိူတ်ႇမႃးၼႆႉ ၽႂ်ၵေႃႈဢမ်ႇပႃးမႃး သိူဝ်ႈၶူဝ်းၵေႃႈဢမ်ႇပႃး ငိုၼ်းၶမ်းၵေႃႈဢမ်ႇပႃး။ ၵူၺ်းၵႃႈ ပေႃးၽႂ်ၸႂ်ႉ 878 ၼႆႉ ၶဝ်တိုၼ်းပဵၼ်ၵူၼ်းမီးၵူႈၵေႃႉၼႃႇ။ ၸႂ်ႉၵႂႃႇလႃႈ 10 ပီ 20 ပီ ယႃႇပေပိၼ်ႇ ယႃႇပေလႅၵ်ႈဢႃႈ ၼၼ်ႉတႄႉ မၼ်းတိုၼ်းမီးဢႃႈၼႃႇ မၼ်းတိုၼ်းပဵၼ်ၵူၼ်းမီးငိုၼ်းဢႃႈ။ 782 ၼႆႉၵေႃႈ ပဵၼ်ငိုၼ်းၵွၼ်ႈယႂ်ႇၶႃႈ လႆႈငိုၼ်းၼမ်။ 2662 ၼႆႉ လၢတ်ႈသင်ၵေႃႈ ပိူၼ်ႈႁၢမ်ႈယုမ်ႇယမ်ငၢႆႈၼႃႇ။ ပဵၼ်လွင်ႈၽၢႆႇလၢတ်ႈၽၢႆႇၸႃၼႆႉ ပိယဝႃႇၸႃႇ မဵတ်ႉတႃႇ လွင်ႈလၢတ်ႈၵႂၢမ်း လွင်ႈမေႃဢုပ်ႇမေႃၶႆႈ မေႃဢုပ်ႇမေႃလၢတ်ႈၼႆႉ သမ်ႉၶႅမ်ႉၵႄႈၼႃႇ 62 ၼႆႉၼေႃႈ။ ၵေႃႈၼႂ်း 68 ၼႆႉၵေႃႈ သမ်ႉပဵၼ်ၵူၼ်းႁႃငိုၼ်းၵႄႈၶႃႈ 68။ 8778 ၼႆႉ သမ်ႉပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈၼမ်းပိူၼ်ႈ ယဝ်ႉၵေႃႈ ပဵၼ်ၵူၼ်းႁႃငိုၼ်း လွင်ႈလႆႈငိုၼ်းၼမ် ပဵၼ်ၵူၼ်းၸႂ်ယႂ်ႇၶႃႈၼေႃႈ။ ပဵၼ်ႁဵတ်းသင်ၵေႃႈ ႁဵတ်းယႂ်ႇႁဵတ်းလူင်ၼၼ်ႉၼႃႇ။ တႅမ်ႈၽိတ်းၵမ်းၶႃႈၼေႃႈ။ တူၺ်းထႅင်ႈၵမ်းၵေႃႈ မွၵ်ႇၵွၼ်မိူင်းတႆး မီးထႅင်ႈဢၼ်ၶႃႈၼေႃႈ။ 0986399568 ၵေႃႈ ၵမ်းတႄႉတႄႉၶႃႈၼေႃႈ။ ဢၼ်ၼႆႉၵေႃႈ 98 ၼႆႉ ပဵၼ်ၶုၼ်ႁေႃၶမ်းၶႃႈ။ 98 ႁႂ်ႈ 89 ႁႂ်ႈၼႆႉ ပွင်ႇၸပ်းၵၼ်ၼႆႉ ပွင်ႇဝႃႈ ၶုၼ်ႁေႃၶမ်းၶႃႈ မီးဢမ်းၼၢတ်ႈ မီးပႃႇရမီႇၼႃႇ။ 63 ၼႆႉသမ်ႉ 639 ၼႆႉ မဵတ်ႉတႃႇၵေႃႈမီး ႁဵတ်းသင်ၵေႃႈ ပေႉပၼ်ၶႃႈ 639။ ဢၼ်ၼႆႉသမ်ႉပဵၼ် 6399 ၼႃႇ။ ၼႆႉပွင်ႇဝႃႈ ႁဵတ်းသင်ၵေႃႈပေႉပိူၼ်ႈၼႃႇ၊ ထူဝ်းထီႇၵေႃႈပွၵ်ႈၼႃႇ၊ သႂ်ႇႁူၺ်ၵေႃႈထုၵ်ႇၼႃႇ၊ ၶေႉၶဵင်ႇႁၢင်ႈၵေႃႈပေႉပိူၼ်ႈၼႃႇ၊ လွင်ႈၶေႉၶဵင်ႇၵူႈမဵဝ်းပေႉပိူၼ်ႈ။ 99 ၼႆႉပဵၼ်ၵူၼ်းဝႆးၼႃႇ၊ ၸဵၼ်ၸႃၵေႃႈဝႆး၊ ႁဵတ်းသၢင်ႈၵေႃႈဝႆး၊ ဝူၼ်ႉၵေႃႈဝႆး၊ ၶိုင်ပွင်လွင်ႈလႂ်ၵေႃႈသမ်ႉ ပွင်ႇၸႅင်ႈလႅင်းၸႂ်ဝႆးၼႃႇ။ 99 ၼႆႉလီၵျႃႉ။ ၵမ်းၼႆႉ 995 ၼႆႉၵေႃႈ ၼႂ်းလွင်ႈမီးသတိဝီႇရိယ မၵ်းၵႂၢမ်းထႆးတႄႉ ၶဝ်ဝႃႈ 9559 တႄႉ သထေးၼႆႉၼႃႇ၊ သထေး ၵေႃႈဝႃႈပဵၼ်ၵူၼ်းတီႈမေႃ ပွႆႇဝၢင်းၶႂၢင်းပၼ်လႆႈၵူႈမဵဝ်းၼႃႇ။ ပိူၼ်ႈမီးလွင်ႈသဵတ်ႈလွင်ႈၼႄးၼႆၵေႃႈ မၼ်းၵေႃႈဢမ်ႇတိူဝ်ႉၸႂ်၊ ပိူၼ်ႈလႃႇပိူၼ်ႈထႃႉ မၼ်းၵေႃႈဢမ်ႇတိူဝ်ႉၸႂ်၊ ၵွပ်ႈပိူဝ်ႈမၼ်းမီးမေႃဝႆႉၸႂ်ၼႃႇ။ 5995 ၼႆႉၵေႃႈၶႅမ်ႉ။ 5665 ၼႆႉၵေႃႈပဵၼ်လွင်ႈတၢင်းႁၵ်ႉၵေႃႈလီ လွင်ႈႁႃငိုၼ်းၵေႃႈၵျႃႉၶႃႈၼေႃႈ။ ၶႅမ်ႉၶႃႈၼႆႉၼႃႇ။ မႃးၵႃႈတႅမ်ႈၽိတ်းၼေႃႈ၊ 0948351549။ မၼ်းပႆႇပႃးတူဝ်ငိုၼ်းၵေႃႈၶႃႈ၊ မၼ်းပႆႇပႃးၶႃႈ။ ပေႇတၢင်ႇဢၼ်တူၺ်းၼႂ်းမႆႉဢၼ်ဝႃႈၼၼ်ႉ ႁဝ်းၶႃႈယၢမ်ႈၸူးတူၺ်းမႃးလၢႆပွၵ်ႈၶႃႈ။ မိူဝ်ႈလဵဝ်ၼႆႉၵေႃႈ ပိူၼ်ႈတိုၵ်ႉၸႂ်ႉၵၼ်ယူႇၶႃႈ။ ပေႇတၢင်ႇဝႆႉမႆႉ ၸႂ်ႈၶႃႈ၊ ပီႈၼွင်ႉတႆးႁဝ်းၵေႃႈမီးၶႃႈ။ မၼ်းမၢၼ်ႇၶႃႈၼႃႇ ပေႇတၢင်ႇဝႆႉမႆႉၼႃႇ။ တီႈမိူင်းၶႄႇၼႆႉ ၶဝ်မီးသြႃႇပေႇတၢင်ႇ ၸွမ်းၵၢတ်ႇၸွမ်းပွႆးၸိူဝ်းၼႆႉ ၶဝ်မီးသြႃႇပေႇတၢင်ႇၼင်ႈဝႆႉၶႃႈ။ ပေႃးၵႂႃႇၸူးတူၺ်းၼႆႉ ၶဝ်ဢမ်ႇထၢမ်သေမဵဝ်းၶႃႈ။ ၵိူတ်ႇဝၼ်းသင်ၼႆၵေႃႈဢမ်ႇထၢမ်၊ ဢသၢၵ်ႈၵႃႈႁိုဝ်ၵေႃႈၶဝ်ဢမ်ႇထၢမ်ၼႃႇ၊ ၶဝ်ဢမ်ႇထၢမ်သေမဵဝ်း။ ၶဝ်ၸႂ်ႉႁဝ်းတႅမ်ႈၼႄတူဝ်လိၵ်ႈၶႃႈ။ ပေႃးႁဝ်းဢမ်ႇမေႃတႅမ်ႈ ၶဝ်ၵေႃႈၸႂ်ႉၵႂႃႇႁၵ်းမႃး ယွတ်ႈမႆႉ မႂ်မႆႉ ၵိင်ႇမႆႉ မႃးပၼ်ၶဝ်ၼႃႇ။ ပေႃးပၼ်ဢဝ်ၼႆၵေႃႈ ၶဝ်ၵေႃႈတူၺ်းႁႅဝ်းၵေႃႈႁေႃးပၼ်ႁဝ်း မၢၼ်ႇဢဝ်ၶႃႈ။ ၼႃႇ ဢၼ်ၼႆႉၼႂ်းမိူင်းၶႄႇၶႃႈၼေႃႈ။ ပေႃးၵႂႃႇလႄႇမိူင်းၶႄႇတႄႉ လႆႈႁၼ်လၢႆတီႈၶႃႈ ၸိူင်ႉၼႆတႄႉ။ ပီႈမွၵ်ႇ မွၵ်ႇၵွၼ်တႆး မွင်းပႂ်ႉပီႈ ဢၼ်ၼႆႉသမ်ႉ 0843684232။ ၵေႃႉၼႆႉတႄႉၵေႃႈ ပေႃးၵိၼ်ပေႃးၸႂ်ႉၵႃႈၼႃႇ ပေႃးၵိၼ်ပေႃးၸႂ်ႉၵႃႈ။ မွၵ်ႇၵုမ်ႇၼႂ်းသၢႆလူမ်း ဢၼ်ၼႆႉတႄႉဢမ်ႇလႆႈ ဢၼ်ၼႆႉဢမ်ႇလႆႈၶႃႈ။ ဢၼ်ၼႆႉႁႃမႂ်ႇၼႃႇ ႁႃမႂ်ႇၶႃႈ။ မွၵ်ႇၵုမ်ႇၼႂ်းသၢႆလူမ်းၼႆႉ ႁႃမႂ်ႇ။ မွၵ်ႇၵွၼ်တႆး မွင်းပႂ်ႉပီႈ ထၢမ်ထႅင်ႈၵမ်းၼႃႇ တေလၢတ်ႈၼႄတီႈပွင်ႇၼႃႇ။ မွၵ်ႇၵွၼ်တႆး မွင်းပႂ်ႉပီႈၼႆႉ 84 ၼႆႉၼႃႇ မၼ်းလီၸႂ်ႉၶႃႈ 84 ၼႆႉၼႃႇ မၼ်းလီၸႂ်ႉ မၼ်းပဵၼ်ၵူၼ်း တႃႇပိူၼ်ႈတေဝႆႉၸႂ်မၼ်းၵေႃႈဢမ်ႇမီး၊ တႃႇမၼ်းတေဝႆႉၸႂ်ပိူၼ်ႈၵေႃႈဢမ်ႇမီးၶႃႈ။ ႁဵတ်းသင်ၵေႃႈတေဢမ်ႇမီးၵူၼ်းၸွႆႈၶႃႈၼေႃႈ။ ၵွပ်ႈပိူဝ်ႈဢမ်ႇဝႆႉၸႂ်ပိူၼ်ႈလႆႈ၊ ဢမ်ႇယုမ်ႇပိူၼ်ႈ၊ ပိူၼ်ႈၵေႃႈဢမ်ႇယုမ်ႇၸႂ်မၼ်း၊ မၼ်းၵေႃႈဢမ်ႇယုမ်ႇၸႂ်ပိူၼ်ႈ ၸိူင်ႉၼႆ။ ၵေႃႈၼႂ်း 43 သမ်ႉ ၵေႃႈလႆႈသတိၶျွပ်ႈၵႂၢမ်းၶႃႈ။ 43 ၼႆႉ လႆႈသတိၶျွပ်ႈၵႂၢမ်း။ 36 တႄႉ တၢင်းႁၵ်ႉလီငိုၼ်းလီၶႃႈ။ 68 ၼႆႉၵေႃႈ ပဵၼ်ၵူၼ်းႁႃငိုၼ်းၵျႃႉၶႃႈၼႃႇ။ 4224 ၵေႃႈပဵၼ်မဵတ်ႉတႃႇလၵ်းလႅမ်ၼႃႇ။ 2332 ၼႆႉၵေႃႈပဵၼ်မဵတ်ႉတႃႇဢၸုၼ်းၶႃႈၼႃႇ၊ ပဵၼ်မဵတ်ႉတႃႇဢၸုၼ်း။ ၵေႃႈဢၼ်ၼႆႉတႄႉ လႆႈဝႃႈပေႃးၸႂ်ႉၼႃႇ၊ ပေႃးၸႂ်ႉ ပေႃးၸႂ်ႉပေႃးၸႂ်ႉၼႃႇ၊ ပေႃးၵိၼ်ပေႃးယူႇၼႃႇ။ တႄႉပေႃးထၢမ်ဝႃႈ ၸွင်ႇတေပဵၼ်ၵူၼ်းမီးၼႆတႄႉ မၼ်းပႆႇၸႂ်ႈၵူၼ်းမီးတႄႉတႄႉၶႃႈၼႃႇ။ ပေႃးၶႂ်ႈမီးၼႆ လူဝ်ႇႁႃၶႅမ်ႉႁႂ်ႈၼႄႇ၊ လူဝ်ႇႁႃၶႅမ်ႉၼႆၼႃႇ။ ၼႆႉပဵၼ်ဝိူဝ်း ၸႂ်ႉလႆႈၼႃႇ၊ မွၵ်ႈၸႂ်ႉလႆႈၶႃႈ။ ပၢၼ်ၵၢင် ပၢၼ်ၵၢင်ဢႃႇ ၵႂၢမ်းတႆးဝႃႈ ပၢၼ်ၵၢင်ၼႃႇ။ ၼႃႇ သုင်ၵေႃႈဢမ်ႇသုင် တႅမ်ႇၵေႃႈဢမ်ႇတႅမ်ႇၼႃႇ ၵေႃႈပၢၼ်ၵၢင် ပၢၼ်ၵၢင်ၼၼ်ႉၼႃႇၼေႃႈ။ ပေႃးၶႂ်ႈၶႅမ်ႉၵျႃႉၵျႃႉၼႆၵေႃႈ လူဝ်ႇႁႃတူဝ်မီးငိုၼ်းၼမ်ၼမ်ၼေႃႈ။ ႁႂ်ႈၶႅမ်ႉႁႂ်ႈၵျႃႉၵေႃႈ ႁႃမီးငိုၼ်းၼမ်ၼမ် တူဝ်မီးငိုၼ်းမႃးသႂ်ႇ။ ၼၢင်းၸၢမ်ပွႆးၼႃႇ ၵမ်းၼႆႉႁမ်ႉ 0949629957 ၼႃႇ။ ဢၼ်ၼႆႉတႄႉ ၶႅမ်ႉမႃးၶႃႈၼႃႇ ၶႅမ်ႉမႃး ၵူၺ်းၵႃႈ ပႅတ်ႉၵေႃႈမီးတူဝ်ၼေႃႈ။ သိုဝ်ႉထႅင်ႈဢၼ် ၼိုင်ႈၵေႃႉၼႆႉ ၸႂ်ႉသွင်ဢၼ် သွင်ဢၼ် မၼ်းမိူၼ်ၸိူင်ႉမႆႉထူႇ ႁႂ်ႈမီးသွင်လဵမ်ႈ ပေႃးမီးသွင်လဵမ်ႈၵေႃႈ ၵဵပ်းၵိၼ် ၵဵပ်းၵိၼ်။ ၵူၺ်းၵႃႈ ယႃႇပေသိုဝ်ႉမိူၼ်ၵၼ်ၼႃႇ။ ၼႂ်းပိူဝ်ႇၼႆႉ မီးပႅတ်ႇ ပေႃးၵႂႃႇသိုဝ်ႉထႅင်ႈဢၼ် ႁႂ်ႈမီးပႅတ်ႇၼႃႇ 8778 ၼႆႉၼႃႇ 8998 ၸိူင်ႉၼႆၼႃႇ ႁႂ်ႈမီးပႅတ်ႇဢႃႇ။ ပႅတ်ႇၼႆႉ ပွင်ႇဝႃႈ မၢၵ်ႈမီးၼႃႇ၊ ပႅတ်ႇၼႆႉ ပွင်ႇဝႃႈ မၢၵ်ႈမီး။ ပေႃးသူပဵၼ်တႆးၵေႃႉၵၼ်ၼႆ သူမႃးမိူင်းထႆးမိူဝ်ႈလဵဝ်ၵၼ်ၼႃႇ၊ သူၶဝ်ႈမႃးယူႇမိူင်းထႆးၼႆႉ လႆႈမႃး 10 ပီဢႃႇ တင်းသွင်ၵေႃႉ၊ လႆႈမႃး 6 ပီဢႃႇ တင်းသွင်ၵေႃႉ။ ႁဝ်းဝႃႈၸိူင်ႉၼႆ ႁဝ်းလၢတ်ႈၼႄတူဝ်ပုင်ႇၸၢမ် ၵူၼ်းၵေႃႉလႂ်မႃးၸႂ်ႉမၢႆၽူင်း လႄႈ ၼႂ်းမၢႆၽူင်းမၼ်းၼႃႇ ၼႂ်းမၢႆထူဝ်းရသပ်းမၼ်းၼႃႇ ၵေႃႉဢၼ်မီးပႅတ်ႇၼႃႇ ၵေႃႉဢၼ်မီးပႅတ်ႇသွင်တူဝ်ၼၼ်ႉၼႃႇ ၵေႃႉၼၼ်ႉၼႆႉ လႆႈသိုဝ်ႉသူၼ်ဢွၼ်တၢင်းဢႃႇ၊ လႆႈသိုဝ်ႉသူၼ် လႆႈသိုဝ်ႉႁိူၼ်း လႆႈသိုဝ်ႉလူတ်ႉ သိုဝ်ႉၵႃး သိုဝ်ႉတီႈ သိုဝ်ႉသူၼ် သိုဝ်ႉၼႃး။ ဢၼ်မီးပႅတ်ႇၼႆႉ လႆႈသိုဝ်ႉဢွၼ်တၢင်း ႁႂ်ႈမီးပႅတ်ႇသွင်တူဝ်ၼႃႇ။ ပႅတ်ႇၼႆႉ မီးသွင်တူဝ်ဢႃႇ။ မီးသွင်တူဝ်ၼႆႉ ယႃႇပေၸပ်းၵၼ်ၼႃႇ။ 8778 ၼႆၵေႃႈလႆႈ၊ 8998 ၼႆၵေႃႈလႆႈ။ ႁႂ်ႈၶဝ်ယူႇၵေႃႉတီႈၵေႃႈလႆႈၼႃႇ။ ၵူၺ်းၵႃႈ မီးပႅတ်ႇသွင်တူဝ် ၵေႃႉၼၼ်ႉ လႆႈသိုဝ်ႉသူၼ်ဢွၼ်တၢင်းဢႃႇ၊ လႆႈသိုဝ်ႉသူၼ် လႆႈသိုဝ်ႉၼႃး လႆႈသိုဝ်ႉတီႈ သိုဝ်ႉႁိူၼ်း သိုဝ်ႉၵႃးၼႃႇ၊ လႆႈသိုဝ်ႉဢွၼ်တၢင်း။ ပေႃးၽႂ်ဢမ်ႇမီးပႅတ်ႇၼႆ မီးယူႇၶႃႈ ငိုၼ်းတႄႉၼႃႇ ၵူၺ်းၵႃႈ ႁႅင်းမၼ်းဢမ်ႇပေႉလႆႈၼႃႇ။ မၼ်းမိူၼ်ႁိုဝ် ႁႅင်းမၼ်းဢမ်ႇပေႉၼႆ သူၸဝ်ႈတူၺ်းၵႃးလႄႈ ၵႃးၼႃႇ လူတ်ႉယူၼ်ႉၼႆႉ ၵႃးၼႆႉ ပေႃးပဵၼ်ၵႃးလူင်ၵေႃႈ ပိူၼ်ႈတၢင်ႇတုမ်မႆႉ တူၼ်ႈမႆႉ တၢင်ႇၼၵ်းၼၵ်းၼႃႇ ပေႉလႆႈၼမ်။ ၵႃးၼႆႉ ပေႃးပဵၼ်ၵႃးဢွၼ်ႇၼႆၵေႃႈ ပိူၼ်ႈၶီႇလဵၼ်ႈၵႂႃႇၼႃႇၼေႃႈ ပိူၼ်ႈၶီႇလဵၼ်ႈၵႂႃႇ ၶီႇၵႂႃႇၶီႇမႃးႁေၵေႃႈ သႂ်ႇၼမ်ႉမၼ်းႁေ ၶီႇၵႂႃႇၶီႇမႃးၼႆၵေႃႈ ၸႂ်ႉႁင်းၵေႃႈဢမ်ႇလႆႈၼႃႇ တၢင်ႇႁင်းၵေႃႈဢမ်ႇလႆႈ။ ၼၼ်ႉၼႃႇ ၵႃးဢွၼ်ႇတင်းၵႃးလူင် မိူၼ်ၵၼ်။ ပေႃးဝႃႈ ပိူဝ်ႇထူဝ်းရသပ်းႁဝ်းၼႆႉ ပေႃးမၼ်းမီးတူဝ်ပႅတ်ႇ ပေႃးၼႆၵေႃႈ မၼ်းပဵၼ်ဢၼ်ၸႂ်ႉလဵၼ်ႈၵူၺ်းၼႃႇ။ မၼ်းၸႂ်ႉပဵၼ်ၵၢၼ်ယႂ်ႇငၢၼ်းလူင်လႆႈ မၼ်းတိုၼ်းလႆႈၼႃႇ။ ၸႂ်ႉၵၢၼ်ယႂ်ႇငၢၼ်းလူင်လႆႈ မၼ်းလႆႈလႃးလႃး။ ပေႃးမၼ်းမီးတူဝ်ပႅတ်ႇၼႆႉ ၸႂ်ႉတီႈယႂ်ႇလႆႈ မၼ်းလႆႈ ႁႅင်းမၼ်းပေႃးၶႃႈ။ ပေႃးဝႃႈၶႂ်ႈပဵၼ်သထေးၼႃႇ ပေႃးၽႂ်ၶႂ်ႈပဵၼ်သထေး ယႃႇပေပႅတ်ႈပႅတ်ႇတႃႉလႃႈ။ ပႅတ်ႇၼႆႉ ယႃႇပေပႅတ်ႈ ပေႃးၶႂ်ႈပဵၼ်သထေး။ ပေႃးၶႂ်ႈမီးငိုၼ်းဝႃႈ ဢဝ်ႁႂ်ႈလႆႈမီးငိုၼ်းၵိၼ် မၼ်းမီးငိုၼ်းၵိၼ် မီးငိုၼ်းၸႂ်ႉၵူၺ်း ႁႂ်ႈလႆႈၸႂ်ႉၸၢႆႇလိူင်လိူင်ၼႆၵေႃႈ ဢဝ်တူဝ်ႁူၵ်းၼႃႇ။ ႁူၵ်းၼႆႉ ပွင်ႇဝႃႈ ၸၢႆႇလိူင်ၸႂ်ႉလိူင် ၸၢႆႇၵႂႃႇမႃးၶိုၼ်းၼႃႇ မူတ်းဢမ်ႇသဵင်ႈၼၼ်ႉၼႃႇ။ မိူဝ်ႈဝႃးၶႃႈလၢတ်ႈတေႃႇၼၼ်ႉၼႃႇ ပေႃးၶႂ်ႈမီးငိုၼ်းၼႆ ပေႃးဝႃႈၶႂ်ႈမီးငိုၼ်းၼမ် ႁႂ်ႈပေႃးၵိၼ်ပေႃးၸႂ်ႉလႆႈၸၢႆႇလိူင် ႁႂ်ႈပေႃးလႆႈၸၢႆႇၵူႈဝၼ်းၵူႈဝၼ်းလႆႈ လူဝ်ႇပဵၼ်ႁူၵ်းၶႃႈၼေႃႈ။ လူဝ်ႇပဵၼ်ႁူၵ်းၶႃႈ။ ႁူၵ်းမႃး ႁူၵ်းႁၢင်ႈဢႃႇၼႃႇ။ ႁူၵ်းၼႆႉ 969 ၼႆၶႃႈ ႁဝ်းတႅမ်ႈမိူဝ်ႈဝႃးၼေႃႈ။ မိူဝ်ႈဝႃးၼႆႉ ႁဝ်းၶႃႈၽွမ်ႉၵၼ်တႅမ်ႈၼႃႇ 9699 ၼႃႇ။ 9699 ၼႆႉ ဢလူဝ်း ငိုၼ်းၼႆႉ တေမႃးပေႃးၼင်ႇၼမ်ႉႁူး။ 9699 ၼႆႉ ငိုၼ်းၼမ်ၼႃႇ။ မၼ်းၸႂ်ႈဝႃႈမႃးၼမ် မၼ်းမႃးတႃႇသေႇ မၼ်းမႃးဢူဝ်ႈ မႃးဢူဝ်ႈ မႃးဢူဝ်ႈ တႃႇတေၸၢႆႇၵႂႃႇမႃးၶိုၼ်း ၸၢႆႇၵႂႃႇမႃးၶိုၼ်းႁႃႉ။ 9699 ၼႆႉၼႃႇ ၼၼ်ႉၼႃႇ ပေႃးၶႂ်ႈပဵၼ်ၵူၼ်းမီးငိုၼ်းတႄႉ ဢဝ်ႁူၵ်းမႃးသႂ်ႇ။ တႄႇဝႃႈ ပေႃးၶႂ်ႈပဵၼ်သထေးၼႃႇ သထေးတင်းၵူၼ်းမီးငိုၼ်းၼႆႉ မၼ်းၸႂ်ႈမဵဝ်းလဵဝ်ၵၼ်ၶႃႈၼႃႇ မၼ်းၸႂ်ႈမဵဝ်းလဵဝ်ၵၼ်။ သထေးဢၼ်ဝႃႈၼၼ်ႉ မၼ်းမၢၵ်ႈၼႃႇဝႃႈၼႃႇ။ ၵူၼ်းမီးၼႆႉၼၼ်ႉ မီးငိုၼ်းမီးၵိၼ်မီးၸႂ်ႉမႃးသမ်ႉ မၼ်းပဵၼ် ပေႃးယူႇပေႃးၵိၼ်ၵၼ်ၼေႃႈ။ လႄႈၵေႃႈ တၢၼ်ႇတၢၼ်ႇၼၼ်ႉၵႃႈ တၢၼ်ႇတၢၼ်ႇၼႃႇ မၼ်းၸႂ်ႈသထေးၼၼ်ႉၼႃႇ။ ၵႂၢမ်းတႆးႁဝ်းၵေႃႈ မီးသွင်ၶေႃႈ ၵူၼ်းမီးႁႃႉ သထေးႁႃႉၼႆႉ ပေႃးသထေးတႄႉ ဢူဝ်ႈ မၼ်းမၢၵ်ႈၼႃႇၼေႃႈ။ ၸဝ်ႈမႃးထၢမ် ၶႃႈတေတူၺ်းပၼ်ၸဝ်ႈၵွၼ်ႇ။ ဢၼ်ၼႆႉ ပိူၼ်ႈပဵၼ်ၸဝ်ႈသင်ႇၶႃႇၶႃႈ မႂ်ႇသုင်ၶႃႈ ဝႆႈသႃၶႃႈၸဝ်ႈ။ ၸဝ်ႈမီး 0988547819 လႅၵ်ႈႁႂ်ႈၶႃႈၸဝ်ႈ လႅၵ်ႈႁႂ်ႈၶႃႈ ပႆႇလီၶႃႈ။ 81 ႁႄႉ 18 ႁႄႉၼႆႉ ယႃႇပေၸႂ်ႉၶႃႈ။ မိူဝ်းၼႃႈမႃး တေမီးလွင်ႈဢၢႆၼႃႇ လွင်ႈဢၢႆ ပေႃးပူင်းပဵၼ်မႃးၼႆၵေႃႈ ဢၢႆယႂ်ႇဢၢႆလူင်ၶႃႈ။ ဢၢႆၵူၼ်းဝၢၼ်ႈၵူၼ်းမိူင်း ဢၢႆတၵႃႇသတ်ႉထႃး ဢၢႆပီႈၼွင်ႉဢမျႃး သမ်ႉၵႂႃႇ ၸိုဝ်ႈၶဝ်ပေႃးၵႂႃႇတင်းဝၢၼ်ႈတင်းမိူင်းဢႃႈၼႃႇ။ 8118 ၼႆႉ ယႃႇပေၸႂ်ႉၼႃႇ ၼႃႇ 8118 ယႃႇပေၸႂ်ႉလႃးလႃး။ ဢၼ်ၼႆႉႁႃမႂ်ႇၶႃႈ။ ယဝ်ႉၵေႃႈ ၸၢႆးၶမ်းၼႆႉၼေႃႈ လုင်းသႃႇ မႂ်ႇသုင်ၶႃႈၼေႃႈ။ ၼႆႉၵေႃႈ 0652299253 ၼႃႇ။ လုင်းသႃႇၼႆႉ ပဵၼ်ၵူၼ်းၸၢႆးၼႆႉၼႃႇ၊ လုင်းသႃႇၼႆႉ ပဵၼ်ၵူၼ်းၸၢႆး၊ ၸၢႆးၶမ်းၼႆႉၵေႃႈ ပဵၼ်ၵူၼ်းၸၢႆး။ ပေႃးပဵၼ်ၵူၼ်းၸၢႆးၼႆႉၼႃႇ ၵူၺ်းၵႃႈ ၵၼ်ႇတေႃးၶႃႈ ၵေႃႈလုင်းသႃႇဢမ်ႇႁၼ်ဝႃႈ ၵူၼ်းၸၢႆးၵူၼ်းယိင်းၼေႃႈ၊ ၵေႃႈတူၺ်းၸိုဝ်ႈၼႆႉလႄႈ ပဵၼ်ၵူၼ်းၸၢႆးဢႃႈၼႃႇ။ ပေႃးပဵၼ်ၵူၼ်းၸၢႆးတႄႉ သိမ်းဢၼ်ၼႆႉ ပိူဝ်ႇထူဝ်းရသပ်းဢၼ်ၼႆႉၼႃႇ ဢဝ်ၵႂႃႇပၼ်ၵူၼ်းယိင်းႁေလႃႈၼႃႇ။ ပေႃးပဵၼ်ၵူၼ်းၸၢႆးၼႆႉ ယႃႇပေၸႂ်ႉၶႃႈဢၼ်ၼႆႉ၊ ယႃႇပေၸႂ်ႉၶႃႈ။ မၼ်းဢမ်ႇၸႂ်ႈၶွင်ၵူၼ်းၸၢႆးၶႃႈ မဵဝ်းၼႆႉ၊ မၼ်းဢမ်ႇၸႂ်ႈမဵဝ်းၵူၼ်းၸၢႆးၸႂ်ႉၶႃႈၼႃႇ။ မၼ်းဢမ်ႇလႅပ်ႈတင်းၵူၼ်းၸၢႆး၊ မၼ်းဢမ်ႇလႅပ်ႈၼႃႇ၊ မၼ်းဢမ်ႇၸႂ်ႈၶွင်ၵူၼ်းၸၢႆးၶႃႈ၊ မၼ်းဢမ်ႇၸႂ်ႈမဵဝ်းၶူဝ်းၵူၼ်းၸၢႆးၸႂ်ႉၶႃႈၼႃႇ။ မၼ်းပဵၼ်တႃႇၵူၼ်းယိင်းၸႂ်ႉၵူၺ်းၶႃႈၼႃႇ။ ၵူၼ်းၸၢႆးၼႆႉ တေလႆႈၸႂ်ႉတူဝ် မီးဢမ်းၼၢတ်ႈ မီးပႃႇရမီႇ မီးသတိပၺ်ႇၺႃႇ မီးလွင်ႈႁတ်းႁၢၼ် မီးလွင်ႈႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်ၼႃႇ။ ဢၼ်ၼႆႉ မၼ်းပႆႇၶႅမ်ႉၵၼ်ၼႃႇ၊ ဢဝ်ပၼ်ၵူၼ်းယိင်းၸႂ်ႉႁေ ယဝ်ႉၵေႃႈႁႃမႂ်ႇၵၼ်ၼေႃႈ။ ၵမ်းၼႆႉၶႃႈ တူၺ်းထႅင်ႈၵေႃႉၶႃႈ။ မွၵ်ႇၵွၼ်တႆးၼေႃႈ။ မွၵ်ႇၵွၼ်တႆး ဢၼ်ၼႆႉတႄႉ ႁႃမႂ်ႇၶႃႈ ဢမ်ႇလီ။ ပေႃးဝႃႈမၼ်းမီးသုၼ် မၼ်းမီးၼမ်ၼႃႇ 800 ၼႃႇ ႁႃမႂ်ႇၶႃႈၼေႃႈ။ ဢၼ်ၼႆႉဢမ်ႇလီၶႃႈ။ မၼ်းပႆႇၸႂ်ႉပႆႇလႆႈၶႃႈ။ ပီႈပီႈၼေႃႈ၊ ပီႈပီႈၼႆႉၵေႃႈ ၸိုဝ်ႈဝႃႈ 01234567890 ၼႃႇ။ ယႃႇပေၸႂ်ႉ ယႃႇပေၸႂ်ႉၼႃႇ၊ 67 ၼႆႉ ယႃႇပေၸႂ်ႉလႃးလႃးၼႃႇ။ မၼ်းမီးတင်း 67 မီးတင်း 12 ႁႃမႂ်ႇၶႃႈ။ ယဝ်ႉၵေႃႈ တူၺ်းထႅင်ႈ မွၵ်ႇၵွၼ်မိူင်းတႆးၶႃႈၼေႃႈ၊ 0928969926 ၼႃႇ။ ပိူၼ်ႈၵႂႃႇသိုဝ်ႉမႃးလႆႈၶႅမ်ႉၼႃႇ ဝႃႈၵၼ်ၼႆတႄႉ။ တင်းလိူမ်ႈငဝ်ႈၵေႃႈမီး 289 ၼႃႇ၊ ၵၢင်သမ်ႉမီး 9699 ၼႃႇ၊ ပၢႆသမ်ႉပဵၼ် 26 ၼႃႇ။ ၵေႃႈၼႆႉၵေႃႈ ႁႃမႃးလႆႈဢၼ်လီၵႄႈၼႃႇ။ ယိၼ်းၸူမ်းၸွမ်းၶႃႈ၊ ယိၼ်းလီၸွမ်းၶႃႈ၊ ယိၼ်းၸူမ်းၸွမ်းၵၼ်ၶႃႈၼေႃႈ။ ၵျေႃႇဝိၼ်းၼႆႉၶႃႈၼႆႉ၊ ၵျေႃႇဝိၼ်းၼႆႉၵေႃႈ ပေႃးဢၢၼ်ႇၽိတ်းၵေႃႈ ၵၼ်ႇတေႃးၶႃႈၼေႃႈ၊ ၵၼ်ႇတေႃးၶႃႈ၊ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈၼေႃႈ၊ ပေႃးဝႃႈဢၢၼ်ႇၽိတ်းၵေႃႈ ဢၼ်ၼႆႉတူၺ်းၵေႃႈ ပေႃးၸႂ်ႉၶႃႈၼေႃႈ၊ ပေႃးၸႂ်ႉလႆႈၶႃႈ။ ဢၼ်ၼႆႉၸမ်ႉ 0992355063 ၼေႃႈ။ 5063 ၼႆႉ ႁႃမႂ်ႇၼေႃႈ၊ ႁႃမႂ်ႇ။ ဢၼ်ၼႆႉၵေႃႈ 0949755978 ၼေႃႈ။ ၸိူင်ႉၼႆတႄႉ ၸႂ်ႉလႄႈ ၸႂ်ႉလႄႈၶႃႈ၊ ၸိူင်ႉၼႆတႄႉ ၸႂ်ႉလႄႈၶႃႈၼေႃႈ။ ၸႂ်ႉလႄႈယဝ်ႉၶႃႈ၊ ၸႂ်ႉလႄႈယဝ်ႉၶႃႈ။ ၵေႃႉၼႆႉၵေႃႈလႆႈ 168 မႃးၼေႃႈ၊ 168 ဢႃႈ။ 168 ၼႆႉ ပေႃးပိၼ်ႇၵႂၢမ်းတႆးႁဝ်းၼႆႉၼႃႇ မၢၵ်ႈမီး တၢင်းမၢၵ်ႈမီး တၢင်းလဵဝ်ၼႆဝႃႈ။ မၼ်းတိုၼ်းပဵၼ်သင်ဢႃႈၼႃႇ မၼ်းတိုၼ်းဝူၼ်ႉသင် မၼ်းတေဝူၼ်ႉဢဝ်တၢင်းမၢၵ်ႈမီးၼၼ်ႉၵႄႈ မၼ်းတိုၼ်းပဵၼ်သင် မၼ်းတေပဵၼ်ဢဝ်တၢင်းမၢၵ်ႈမီးမၼ်းၵႄႈၼႃႇ မၼ်းတိုၼ်းႁဵတ်းသင် မၼ်းတေႁဵတ်းဢဝ်တႃႇမၼ်းတေမၢၵ်ႈမီးၼၼ်ႉၵႄႈ ပိူၼ်ႈဝႃႈ မၢၵ်ႈမီးတၢင်းလဵဝ်ၼႆဝႃႈ ပေႃးၵႂၢမ်းထႆးၼႆႉၶဝ်ဝႃႈ รวยอย่างเดียว ၼႆဝႃႈ รวยอย่างเดียว 168 ၼႆႉ ၶဝ်ပိၼ်ႇမႃးၸၢၵ်ႇ ပေႃးပိၼ်ႇဢဝ်ၵမ်းတူဝ်ၵမ်းတူဝ်ၵေႃႈ ၼိုင်ႈၼႆႉ ပွင်ႇဝႃႈပဵၼ်ထီႉၼိုင်ႈ၊ ႁူၵ်းၼႆႉ ပွင်ႇဝႃႈငၢႆႈၼႃႇ၊ ပႅတ်ႇၼႆႉ ပွင်ႇဝႃႈသထေးၼႃႇ၊ 1688 ၼႃႇ မၼ်းၶႅမ်ႉၼႃႇ။ လူဝ်ႇၸႂ်ႉမိူဝ်ႈၼုမ်ႇၵူၺ်း၊ ပေႃးၵူၼ်းထဝ်ႈတႄႉ ဢမ်ႇလူဝ်ႇၸႂ်ႉ။ ပေႃးၵူၼ်းထဝ်ႈၸႂ်ႉၼႆ တေႃးသႁႅင်းၼႃႇ၊ တေႃးသႁႅင်းၼႃႇ။ ပေႃးဝႃႈၵူၼ်းၼုမ်ႇတႄႉ မၼ်းဢမ်ႇမီးတေႃးသၶႃႈ။ ပေႃးၵူၼ်းၼုမ်ႇၸႂ်ႉသမ်ႉ ပဵၼ်ၵူၼ်းၶတ်းၸႂ်ၼႃႇ၊ မီးတၢင်းၶတ်းၸႂ် ႁႃပၢႆးမၢၵ်ႈမီး ပဵၼ်လွင်ႈမေႃပူၵ်းပွင်ၽဝတူဝ်ၵဝ်ႇ ပူၵ်းပွင်ၸၢတ်ႈပၢၼ်တူဝ်ၵဝ်ႇ တၢင်းၶိုၼ်ႈယႂ်ႇမႂ်ႇသုင်ၶႃႈ။ ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၼႆႉ လူဝ်ႇၸႂ်ႉ ၼိုင်ႈ ပေႃးၸိူဝ်းပဵၼ်ၵူၼ်းၼုမ်ႇၵႃႈ ပေႃးၵူၼ်းထဝ်ႈတႄႉ ဢမ်ႇလူဝ်ႇၸႂ်ႉ။ ပေႃးၵူၼ်းၼုမ်ႇ ပေႃးတိုၵ်ႉၶႂ်ႈႁႃလွင်ႈမၢၵ်ႈမီး ပေႃးဝႃႈတိုၵ်ႉၶႂ်ႈမီး တိုၵ်ႉၶႂ်ႈပဵၼ်ၵူၼ်းမီးငိုၼ်း တိုၵ်ႉၶႂ်ႈပဵၼ်သထေးတႄႉ လူဝ်ႇၸႂ်ႉ 1688 ၼႆႉ။ ပေႃးၽႂ်ၶႂ်ႈလႆႈၼႆၵေႃႈ မႃးဢဝ်လႃႈ ၼမ်ဝႃႈၼမ်ဢႃႈ လုင်းသြႃႇမီးၼမ်ၼႃႇ လုင်းသြႃႇမီးၼမ်ၼႃႇ 1688 ၼႆႉၼမ်။ ပေႃးၸႂ်ႉ 1688 ၼႆႉ သတိတူၺ်းတူဝ်ၵဝ်ႇလႃႈ ပိူင်ႈၵမ်းလဵဝ်ၶႃႈ။ ၶႃႈတေလၢတ်ႈၼႄတူဝ်ပႅတ်ႇၼႆႉ ႁႅင်းလႅင်းပိူင်ႈၵမ်းလဵဝ်။ ၶႃႈတေလၢတ်ႈၼႄ ၵူၼ်းဢၼ်ၸႂ်ႉႁႄႉၵေႃႈ ဢုပ်ႇၼႄၵၼ်ၼႆႉၼႃႇ။ မိူဝ်ႈၵူႈပွၵ်ႈၼႆႉ ၸႂ်ႉမီးပႅတ်ႇႁႄႉတူဝ်ၼႃႇ။ မိူဝ်ႈမီးပႅတ်ႇႁႄႉတူဝ်ၼႆႉ ၶၢၼ်ႉၼႃႇ ပဵၼ်ၵူၼ်းၶၢၼ်ႉ ၶၢၼ်ႉတူင်ႉၶၢၼ်ႉၼိုင်။ ပေႃးၵိၼ်ၶဝ်ႈတွင်ႉၵႂ်ႈၵေႃႈ ၶႂ်ႈၼွၼ်းႁႄႉ၊ ပေႃးဝႃႈၸႂ်သုၵ်ႉသၵ်ႉၵေႃႈ ၶႂ်ႈၼွၼ်းႁႄႉ၊ ပေႃးဝႃႈ ၾူၼ်တူၵ်းၼႃႇၼႆၵေႃႈ ၶႂ်ႈၼွၼ်းႁႄႉ၊ ပေႃးဝႃႈလွင်ႈဢီႈသင်မႃးတိူဝ်ႉၸႂ်ၼႆၵေႃႈ ၶႂ်ႈၼွၼ်းႁႄႉၼႃႇ။ မိူဝ်ႈမီးပႅတ်ႇၼႆဝႃႈ မၼ်းပဵၼ်ၸိူင်ႉၼၼ်ၼႆႉ ပဵၼ်တူဝ်ထူပ်းၵူၼ်းတင်းၼမ် ဢၼ်တီႈႁဝ်းၶႃႈ ပဵၼ်ၸုမ်းသြႃႇ ဢၼ်တူၺ်းတူဝ်ၼပ်ႉၼႆႉ ၸုမ်းႁဝ်းၶႃႈၼႆႉ ပေႃးၵႂႃႇၶိုၼ်ႈၼႃႇ မၢင်ပွၵ်ႈၼႆႉ မီးႁဵင်ပၢႆၶႃႈၼႃႇ ၵူၼ်းၵေႃႉပွင်ၼႆႉ ဢဝ်လွင်ႈတူဝ်ထူပ်းၼႆႉ မႃးလၢတ်ႈၼႄ မႃးလၢတ်ႈၼႄၵၼ်ၶႃႈ။ မႃးလၢတ်ႈၼႄၵၼ်ၼၼ်ႉၼႆႉ ဢၼ်ၵူၼ်းၸႂ်ႉၼႆႉ သမ်ႉမႃးလၢတ်ႈၸိူင်ႉႁိုဝ်၊ ၵူၼ်းဢၼ်ပိူၼ်ႈၵႂႃႇၸႂ်ႉ သမ်ႉလႆႈလီၸိူင်ႉႁိုဝ်လႄႈ လႅၵ်ႈလၢႆႈၸိူင်ႉႁိုဝ်မႃး။ ပေႃးမီးတူဝ်ထူပ်းၼႆႉ သမ်ႉၶိုၼ်းဢဝ်မႃးၸူးၵၼ် မႃးၸူးၵၼ်ဝႆႉႁဵတ်းၼႆၶႃႈ။ ပေႃးႁဵတ်းၸူးၵၼ်ၼိုင်ႈပွၵ်ႈၼႆၵေႃႈၼႃႇ ဢုပ်ႇၼႄၵၼ်ၼႃႇ။ ဢုပ်ႇၼႆႉ ဢမ်ႇၸႂ်ႈဢုပ်ႇၵေႃႉတေႃႇၵေႃႉၶႃႈ၊ ဢုပ်ႇသႂ်ႇၼႂ်းမႆႉႁေၵေႃႈ ယိၼ်းတင်းမူတ်းၶႃႈ။ ႁဵတ်းၼၼ်ၶႃႈ။ ဢၼ်လၢတ်ႈၼႄတူဝ်ပႅတ်ႇၶႃႈ၊ ၶႃႈတေလၢတ်ႈၼႄတူဝ်ပႅတ်ႇ။ ပႅတ်ႇၼႆႉ မၼ်းပွင်ႇဝႃႈ ၽူႈယိင်းၼႃႇ။ ပေႃးဝႃႈၽူႈယိင်းၼႆႉ တင်းမူတ်းဢႃႉ ႁၢင်ႈလီႁၢင်ႈၸႃႉ ဢဝ်မူတ်းၼႃႇ။ ၵႂၢမ်းဝႃႈၽူႈယိင်းၼႆႉၼႃႇ သင်ဝႃႈတႅၵ်ႈဝႃႈငိုၼ်းၼႆဝႃႈ သင်ဝႃႈတႅၵ်ႈဝႃႈငိုၼ်းၼႆၵေႃႈ တူဝ်ပႅတ်ႇၼႆႉ ၵႃႈပဵၼ်ငိုၼ်းတေႃႇလႃႇ ၵႃႈပဵၼ်ငိုၼ်းၶႄႇ ၵႃႈပဵၼ်ငိုၼ်းထႆး ၵႃႈပဵၼ်ငိုၼ်းမၢၼ်ႈ ၵႃႈပဵၼ်ငိုၼ်းၵဝ်ႇ ငိုၼ်းမႂ်ႇ ငိုၼ်းလဵၼ် ငိုၼ်းတႅင်ႇၵႃး ၵႃႈပဵၼ်ငိုၼ်းတင်းမူတ်းၼႆႉ မႃးလူမ်ၵၼ် မႃးၸူးၵၼ် မႃးပဵၼ်တူဝ်ပႅတ်ႇမူတ်းၶႃႈၼႃႇ။ မႃးပဵၼ်တူဝ်ပႅတ်ႇမူတ်း။ မၼ်းၼပ်ႉဝႃႈ ဢၼ်ၼႆႉပဵၼ်ငိုၼ်းမဵတ်ႉပျႃး ဢၼ်ၼႆႉပဵၼ်မဵတ်ႉဝၢတ်ႇ ဢၼ်ၼႆႉပဵၼ် 10 ဝၢတ်ႇ 20 ဝၢတ်ႇ ဢၼ်ၼႆႉၶႅပ်း 100 ၼႆ မၼ်းၼပ်ႉၶႃႈ။ တူဝ်ပႅတ်ႇၼႆႉ မၼ်းဢဝ်တင်းမူတ်းၶႃႈ။ ၶႂ်ႈပဵၼ်လဵၼ်ၵေႃႈဢဝ် ၶႂ်ႈပဵၼ်ဝႂ်ၵေႃႈဢဝ် ၶႂ်ႈပဵၼ်ဝႂ်ယႂ်ႇဝႂ်လဵၵ်ႉ ဢဝ်မူတ်းၶႃႈ တူဝ်ပႅတ်ႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်မီးတူဝ်ပႅတ်ႇၼႆႉ ၶဝ်တေႁဵတ်းၵၢၼ် ႁႂ်ႈႁုပ်ႈမႃးလႆႈၼမ်ၼမ်ၵူၺ်း။ ၶႂ်ႈပဵၼ်ငိုၼ်းသင်ၵေႃႈပဵၼ်ဢႃႈ၊ ၶႂ်ႈပဵၼ်ငိုၼ်းၸိူင်ႉႁိုဝ်ၵေႃႈပဵၼ်ဢႃႈ၊ ၶဝ်လူဝ်ႇလႆႈမႃးပဵၼ်ငိုၼ်း တႃႇၶဝ်မၢၵ်ႈမီးၵူၺ်း၊ တႃႇၶဝ်လႆႈငိုၼ်းမႃးပဵၼ်ၶွင်တူဝ်ၶဝ်ၵူၺ်းၼႃႇ။ ၼႆႉ ႁႅင်းတူဝ်ပႅတ်ႇ။ ၵူၼ်းၸႂ်ႉတူဝ်ပႅတ်ႇၼႆႉ ပဵၼ်ၵူၼ်းႁတ်းႁၢၼ် လႅတ်းသႅဝ်း ပၢႆးဝူၼ်ႉလႅတ်း တၢင်းႁဵတ်းလႅတ်း တၢင်းၶိုင်ပွင်ၵေႃႈလႅတ်း လွင်ႈၶဝ်ႈႁႃပိူၼ်ႈၼႃႇ ၵေႃႈၶဝ်ႈႁႃၵူၼ်းမီးၸၼ်ႉသုင်သုင် ပဵၼ်ၵူၼ်းမီးၼႃႇ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းဢၼ်တိူင်ပၢင်လႆႈ ပဵၼ်ၵူၼ်းဢၼ်ဢုပ်ႇဢူဝ်းယွၼ်းတၢင်းႁူႉလႆႈၼႃႇ ၸွႆႈလိူဝ်ႁဝ်းလႆႈ ၸိူင်ႉၼၼ် ၶဝ်ၶဝ်ႈႁႃၸိူင်ႉၼၼ်ၶႃႈ တူဝ်ပႅတ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈ ပေႃႈမႄႈပီႈၼွင်ႉၶဝ် ဢၼ်တေထွမ်ႇလၢႆးၵၢၼ်ၶႃႈၼႆႉ သူၸဝ်ႈပဵၼ်ႇၸႂ်တူၺ်းလႄႈ ႁႂ်ႈပဵၼ်တူဝ်ထူပ်းၸၢတ်ႈပၢၼ်သူၸဝ်ႈ။ ပေႃးဝႃႈ ဢၼ်ၸႂ်ႉမႃး မိူဝ်ႈပူၼ်ႉမႃးၸိူဝ်းၼႆႉ မၼ်းမီးတူဝ်ပႅတ်ႇၼႆႉၼႃႇ ၵႂႃႇသိုဝ်ႉတူဝ်ပႅတ်ႇ ႁႂ်ႈသွင်တူဝ်မႃးၸႂ်ႉတူၺ်းလူး ပိူင်ႈၵမ်းလဵဝ်ၶႃႈ ပိူင်ႈၵမ်းလဵဝ်ၶႃႈ ႁၼ်ဢၵျူဝ်းၵမ်းလဵဝ် မၼ်းလီၶိုၼ်ႈၵမ်းလဵဝ်ၶႃႈ။ ပႅတ်ႇၼႆႉ မၼ်းလီတႄႉတႄႉၶႃႈၼႃႇ ပႅတ်ႇၼႆႉ လီတႄႉတႄႉ မၼ်းႁဵတ်းႁႂ်ႈထၢတ်ႈၸႂ်ၵူၼ်းႁဝ်းၼႆႉ ၵႅၼ်ႇၶႅင်ၶိုၼ်ႈမႃးၵမ်းလဵဝ်ၶႃႈ ထၢတ်ႈၸႂ်ၼႆႉၼႃႇ။ မိူၼ်ၸိူင်ႉၶဝ်ဝႃႈ တေၶိုၼ်ႈလွႆၼႆႉသုင်ၼႃႇ ဢလူဝ်ႇ လွမ်တူၺ်းၼႆႉသုင်ၼႃႇ ဢူဝ်း မၼ်းငၢႆႈငၢႆႈလူး သုင်ပဵၼ်ၼႆ မိူဝ်ႈလႂ်တေႁွတ်ႈဢႃႈ တၢင်းၶိုၼ်ႈၵေႃႈၸၼ်ႁေ ၽူၼ်ၵေႃႈတူၵ်းႁေ လိၼ်ၵေႃႈမိုၼ်ႈႁေၼႆႉ ပေႃးႁဝ်းၸဵၼ်းၸႃးၸိူင်ႉၼၼ်ၼႆႉ ၸႂ်ႁဝ်းဢမ်ႇမီးႁႅင်းဢႃႈ တႃႇတေၶိုၼ်ႈႁွတ်ႈၸိၵ်းလွႆၼႃႇ။ ပေႃးႁဝ်းပဵၼ်ၵူၼ်းၸႂ်ႉဝိူဝ်းၼႃႇ ၼမ်ႇပၢတ်ႈၽူင်းတူဝ်ပႅတ်ႇၼႆႉသမ်ႉ ဢမ်ႇၶီၸႂ်သင်ၶႃႈ တႃႇတေၶိုၼ်ႈၼိုင်ႈၸိၵ်းလွႆၼၼ်ႉၼႃႇ ဢမ်ႇၶီၸႂ်ၶႃႈ။ ၵႃႈမၼ်းၶႂ်ႈၽူၼ် ၵႃႈတၢင်းၶႂ်ႈမိုၼ်ႈ ၵႃႈတၢင်းၼိုင်ႈလွႆၶႂ်ႈၸၼ်ၼႃႇ ပႆၶိုၼ်ႈၼႆႉ ဢမ်ႇယၢပ်ႇၶႃႈ။ ႁိုဝ်ၵေႃႈဢမ်ႇႁိုဝ် ၵွပ်ႈပိူဝ်ႈႁႅင်းၸႂ် ၵွပ်ႈပိူဝ်ႈထၢတ်ႈၸႂ် ၵွပ်ႈပိူဝ်ႈ ႁႅင်းၸႂ်ႁဝ်းၼႆႉ မၼ်းတဵမ်ပၢၵ်ႇလီၼႃႇၶႃႈ။ တႃႇတေပႆၶိုၼ်ႈ တၢပ်ႈၸၼ် လိၼ်မိုၼ်ႈ ၽူၼ်တူၵ်းၼၼ်ႉ မၼ်းဢမ်ႇဝူၼ်ႉၶႃႈ။ ၸႂ်ၼႆႉ ႁူႉဝႃႈ လူဝ်ႇလႆႈထိုင်ၼိူဝ်ၸိၵ်းလွႆၵူၺ်းၶႃႈၼႃႇ။ လွႆသုင်လုၵ်ႈၼၼ်ႉ တေယူႇတႂ်ႈၽႃႇတိၼ်ႁဝ်းၵူၺ်းၼႃႇ။ ပဵၼ်ၸိူင်ႉၼၼ်ၶႃႈ။ လွႆၵႃႈၶႂ်ႈသုင်ဢႃႈ ယူႇတႂ်ႈၽႃႇတိၼ်ႁဝ်းၵူၺ်း။ ပဵၼ်ၸိူင်ႉၼၼ်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၸၢမ်းတူၺ်းၶႃႈ။ ၶႃႈႁဝ်း သြႃႇမိူင်းလီ ဢွၵ်ႇမႃးလၢတ်ႈသူၸဝ်ႈၼႆႉ ဢဝ်တူဝ်ထူပ်းၼမ်ၼမ်ႁေ မႃးလၢတ်ႈၶႃႈၼႆႉ ၵႂႃႇတီႈဢုပ်ႇၵၼ်ၼႃႇ ၵႂႃႇတီႈပၢင်ၵုမ်ၸုမ်းသြႃႇ တူၺ်းတူဝ်ၼပ်ႉ ၵူၼ်းၵူႈမဵဝ်းမဵဝ်းႁေ ပေႃးႁဝ်းၵႂႃႇဢုပ်ႇၵၼ်ၼႃႇၼႆ ႁဝ်းၵေႃႈ လႅၵ်ႈလၢႆႈတၢင်းႁူႉၵၼ်ၼေႃႈ။ ဢဝ်ၶိုၼ်းဢွၵ်ႇမႃးႁေ မႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း လုၵ်ႈၶႃႉၽႂ်လုၵ်ႈၵႃႉမၼ်းၼႃႇၶႃႈ။ လုၵ်ႈၵႃႉၽႂ်လုၵ်ႈၵႃႉမၼ်းၼႃႇ။ ပေႃးဝႃႈ ၵူၼ်းထွမ်ႇၼႆႉ ပိူၼ်ႈႁွင်ႉလုၵ်ႈၵႃႉၼႃႇ ပဵၼ်လုၵ်ႈ။ ပေႃးဝႃႈ ၵူၼ်းမႃးသိုဝ်ႉၶူဝ်းႁဝ်း ဢၼ်ၼႆႉၵေႃႈ ပိူၼ်ႈႁွင်ႉလုၵ်ႈၵႃႉၼႃႇ။ ၵႂၢမ်းမိူင်းၼႆႉၼႃႇ ဝႃႈပဵၼ်လုၵ်ႈႁဝ်းၼႃႇ။ ၵႂၢမ်းတႆးၼႆႉဝႃႈ လုၵ်ႈလဵင်ႉၼႃႇ။ တႄႇဝႃႈ ပေႃးၵူၼ်းမႃးသိုဝ်ႉၶူဝ်းႁဝ်းၼႆႉ ပီႈၼွင်ႉတႆးႁဝ်းဝႃႈ မိၵ်ႈသူၺ်ႇႁဝ်းၼႆႉ ဢမ်ႇၸႂ်ႈ မိၵ်ႈသူၺ်ႇႁဝ်းၼႃႇ။ မိၵ်ႈသူၺ်ႇၽႂ် မိၵ်ႈသူၺ်ႇမၼ်းၼႆႉ ၵႂၢမ်းတႆးဝႃႈၼၼ်ၼႃႇ။ မိၵ်ႈသူၺ်ႇ ၵူၼ်းမီးမိၵ်ႈသူၺ်ႇၼမ်ၵေႃႈ လႆႈၶၢႆၼမ် ဝႃႈၼႆ ၵႂၢမ်းတႆးႁဝ်းတႄႉ။ တႄႇဝႃႈ ၵႂၢမ်းမိူင်းၼႆႉ ၶဝ်သမ်ႉႁွင်ႉဝႃႈ လုၵ်ႈၼႆမူတ်းဢႃႈၼႃႇ။ ၵူၼ်းမၼ်းမႃးသိုဝ်ႉၶူဝ်းၼႆႉ ႁွင်ႉဝႃႈ လုၵ်ႈၵႃႉၼႃႇ လုၵ်ႈၵႃႉႁဝ်းမူတ်းဢႃႈ။ ပေႃးဝႃႈႁဝ်းလၢတ်ႈတေႃႇၶဝ် ဢၼ်ၵူၼ်းမႃးသိုဝ်ႉၶူဝ်းၼႆႉ တေလႆႈလၢတ်ႈဝႃႈ လုၵ်ႈၼႆႉ လုၵ်ႈၵႃႉ။ ၸိုဝ်ႈၼႆႉ ပိူၼ်ႈႁွင်ႉဢႃႈၼႃႇ ၸိုဝ်ႈၼႆႉ ပိူၼ်ႈႁွင်ႉဝႃႈ လုၵ်ႈၵႃႉၼႆမူတ်းဢႃႈၼႃႇ။ ပဵၼ်လုၵ်ႈ ဢၼ်မႃးၵႃႉၶၢႆတေႃႇႁဝ်းၼႆၵေႃႈ ၵႂၢမ်းတႆးႁဝ်းတႄႉ ပဵၼ်လုၵ်ႈ ဢၼ်မႃးသိုဝ်ႉၶူဝ်းႁဝ်း ပဵၼ်လုၵ်ႈ ဢၼ်မႃးၵႃႉၶၢႆတေႃႇႁဝ်း ပဵၼ်လုၵ်ႈ ဢၼ်မႃးၵပ်းသိုပ်ႇႁဝ်းၼႃႇ။ ပဵၼ်ၸိူင်ႉၼၼ် ဢၼ်ပွင်ႇဝႃႈၸိူင်ႉၼၼ်။ ၸႂ်ႉတူၺ်းၶႃႈလႄႈ မၼ်းၵႃႈၶႃႈလူး မိူဝ်ႈလဵဝ်ၼႆႉ မၼ်းၵႃႈၶႃႈ။ 1688 ၼႆႉ မၼ်းၵႃႈၶႃႈ။ ပေႃးၽႂ်ၶႂ်ႈၸၢမ်းတူၺ်းၵေႃႈ ၵႂႃႇႁႃသိုဝ်ႉႁင်းၵူၺ်းၵေႃႈလႆႈ ၵႂႃႇသိုဝ်ႉတီႈလႂ်ၵေႃႈလႆႈၼႃႇ တႅမ်ႈဝႆႉႁေ ၵႂႃႇသိုဝ်ႉႁင်းၵူၺ်း။ ဢၼ်ၼႆႉတႄႉ မၼ်းပဵၼ်ထၢတ်ႈၸႂ်ၶႃႈ မၼ်းပဵၼ်ႁႅင်းၸႂ်။ ပေႃးဝႃႈ 7887 ၼႆႉ မၼ်းပဵၼ်ၵူၼ်းဝူၼ်ႉၼႃႇ မၼ်းပဵၼ်ၵူၼ်းဝူၼ်ႉ မိူၼ်ၸိူင်ႉႁဝ်းသွင်ၵေႃႉၼႆႉ ႁဝ်းတိူင်ႇပၢင်ႇၵၼ် ႁဝ်းမီးတႆးၵေႃႉႁေ ႁဝ်းတိူင်ႇပၢင်ႇၵၼ် ႁဝ်းတေႁဵတ်းသင်ၼႆ ႁဝ်းဝူၼ်ႉလႆႈဝႃႈ ႁဝ်းဝူၼ်ႉလႆႈလၢႆးႁဵတ်းမၼ်းၼႆႉ ႁဝ်းၵေႃႈဢုပ်ႇၼႄၵၼ်ၼႃႇဝႃႈ လၢႆးႁဵတ်းႁဝ်းတေႁဵတ်းၼႆ ႁဝ်းတေႁဵတ်းၼႆၼႆ။ ၵူၺ်းၵႃႈႁဝ်းၼႆႉ ပဵၼ်ၵူၼ်းဝူၼ်ႉလႆႈ ပဵၼ်ၵူၼ်းၸဵၼ်းၸႃးလႆႈ ပဵၼ်ၵူၼ်းႁူႉလၢႆးႁဵတ်းမၼ်းၵူၺ်း။ ႁဝ်းသၢမ်သီႇၵေႃႉၼႆႉ ပဵၼ်ၸိူင်ႉၼၼ်ၵူၺ်း။ ၼႆႉပဵၼ်ႁွင်ႉ 7887 ၶႃႈ။ ၼႃႇ 7887 ၼႆႉ ပဵၼ်ဢၼ်ဝူၼ်ႉလႆႈ ဢၼ်ၸဵၼ်ႇၸႃးလႆႈ ဢၼ်ႁူႉလၢႆးႁဵတ်းမၼ်းၼႃႇ ၼႃႇ ၵႃႈၼၼ်ႉၼႃႇ တီႈပွင်ႇ။ ၵူၺ်းၵႃႈ ပေႃးဝႃႈ 789 ၼႆႉ ပေႃးဝႃႈဢဝ်ၵဝ်ႈမႃးသႂ်ႇၼႆႉ မၼ်းမိူၼ်ၼင်ႇ ၶုၼ်ႁေႃၶမ်း မႃးပၼ်ဢၶႂၢင်ႉႁဝ်းၼၼ်ႉၼႃႇ။ မိူဝ်ႈႁဝ်းဝူၼ်ႉလႆႈဢႃႉ မိူဝ်ႈႁဝ်းမီး ဢၼ်တေႁဵတ်းယဝ်ႉၼႆႉ ႁဝ်းဝူၼ်ႉလႆႈ ပေႃးႁဵတ်းၼႆ တေပဵၼ်လႆႈဢႃႉၼႆႉ ႁဝ်းတိုၼ်းႁဵတ်းလႆႈၼႄႉၼွၼ်းဢႃႉ ႁဝ်းတိုၼ်းႁဵတ်းလႆႈတႄႉတႄႉ ႁဵတ်းလႆႈၶႅမ်ႉၶႅမ်ႉၵမ်းလဵဝ်။ မဵဝ်းၼႆႉၼႆႉ ႁဝ်းႁူႉဝႃႈ လႆႈႁဵတ်းၵေႃႈ ႁဝ်းမေႃ တႄႉႁဝ်းႁၢမ်ႈပႂ်ႉ ၶေႃႈၸီႉသင်ႇတၢင်းၼိူဝ်ၵွၼ်ႇ။ ၶေႃႈၸီႉသင်ႇတၢင်းၼိူဝ် တေမႃးပၼ်ႁဝ်းသမ်ႉ ပဵၼ်တူဝ်လႂ်ၼႆႉ ပဵၼ်တူဝ်ၵဝ်ႈၼၼ်ႉၼႃႇ။ ၸင်ႇဝႃႈ 789 ၼႃႇ ၵဝ်ႈၼႆႉပဵၼ်ဢၼ်ယႂ်ႇသုတ်း။ ပေႃးဢဝ်ၵဝ်ႈမႃးသႂ်ႇၼႆႉ မၼ်းပဵၼ်သဵၼ်ႈတၢင်းဢွၵ်ႇၼႃႇ မၼ်းပဵၼ်ႁူးပွင်ႇၵမ်းလဵဝ် ပေႃးမီးၵဝ်ႈၼႆႉၼႃႇ။ ပေႃးဝႃႈ ၵူၼ်းဢၼ်တိုၵ်ႉဝူၼ်ႉႁေၵေႃႈ တေႁဵတ်း တိုၵ်ႉဝူၼ်ႉလႆႈၼၼ်ႉ တေႁဵတ်းဢဝ်ၼၼ်ႉ ၶဝ်ဝူၼ်ႉလႆႈဢႃႉ လၢႆးႁဵတ်းၶဝ်မေႃၼႆႉ ပေႃးဢဝ်ၵဝ်ႈမႃးသႂ်ႇၼႆႉ ၶဝ်ႁဵတ်းၼႆႉ ႁဵတ်းလူင်းၵမ်းလဵဝ်ၼႆႉ ဢၼ်လႆႈၵမ်းလဵဝ် ပွင်ႇၵမ်းလဵဝ်ၼႃႇ ပဵၼ်သဵၼ်ႈတၢင်းပွင်ႇ။ ၵဝ်ႈၼႆႉ ပဵၼ်သဵၼ်ႈတၢင်းပွင်ႇ ပဵၼ်သဵၼ်ႈတၢင်းဢၼ်ဝႆး ဢၼ်ႁႅင်းၼႃႇ ဢၼ်ပဵၼ်လႆႈၵမ်းလဵဝ် ဢၼ်ႁဵတ်းလႆႈၵမ်းလဵဝ်။ ပေႃးပဵၼ်ၵႂၢမ်းယူဝ်းၵေႃႈ ၵႂၢမ်းယူဝ်းယူဝ်းၵေႃႈ ပဵၼ်ဢမိင်ႉၼၼ်ႉၼႃႇၼေႃႈ။ ပေႃးႁဝ်းပႂ်ႉၶုၼ်ႁေႃၶမ်း ၶုၼ်ႁေႃၶမ်းဝႃႈ ဢိူဝ်ႈ ႁဵတ်းလႆႈၼႆ တၢင်းႁၼ်ႁဝ်းဝူၼ်ႉဝႆႉၼၼ်ႉ ႁဝ်းပေႃးၶိုင်ပွင်ဝႆႉၼႃႇ ပေႃးၶုၼ်ႁေႃၶမ်းဝႃႈ ႁဵတ်းလႆႈၼႆ ႁဝ်းၵေႃႈႁဵတ်း ဢၼ်ႁဝ်းၶိုင်ဝႆႉၼၼ်ႉ ႁဝ်းၵေႃႈလႆႈဢွင်ႇၵမ်းလဵဝ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးမီးၼမ်ႇပၢတ်ႈၽူင်းႁဝ်းၼႆႉ တူဝ်လႆႈမီး 89 ဢမ်ႇၼၼ်ၵေႃႈ 98 ၼႃႇ၊ ပေႃးဢမ်ႇၼၼ်ၵေႃႈ 789 ၼႃႇ၊ ပေႃးဢမ်ႇၼၼ်ၵေႃႈ 7887 ၼႃႇ။ ၼႂ်းဢၼ်တူဝ်ၼပ်ႉဢၼ်မီးဢမ်းၼၢတ်ႈပႃႇရမီႇၼႆႉၼႃႇ ၼႂ်းဢမ်းၼၢတ်ႈပႃႇရမီႇဢၼ်မီးယူႇ ၼႂ်းတူဝ်ၼပ်ႉၼႆႉမီး 3553 ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ မီးဢမ်းၼၢတ်ႈ မီးပႃႇရမီႇၶႃႈ 3553 ၼႆႉ။ ၵူၺ်းၵႃႈ ဢမ်းၼၢတ်ႈ 3553 ၼႆႉ မွၵ်ႈ ပေႃးပဵၼ်သိုၵ်းၵေႃႈ မွၵ်ႈဢသၢင်ႈၶုၼ်ႁၢၼ်ၶုၼ်သိုၵ်းၵူၺ်းၼႃႇ မၼ်းယႂ်ႇတႄႉတႄႉၶႃႈ။ မွၵ်ႈဢသၢင်ႈၶုၼ်ႁၢၼ်ၶုၼ်သိုၵ်းၵူၺ်း 58 ဢမ်ႇၸႂ်ႈ ၵၼ်ႇတေႃးၶႃႈ 53 35 ၼႆႉၼႃႇ။ ပေႃးပဵၼ်ၵူၼ်းယူဝ်းယူဝ်းၵေႃႈ မွၵ်ႈပေႃႈလဵင်ႉဢွၼ်ႇ ၸိူင်ႉၼႆ။ ပေႃးဢဝ်သုင်သုင်ၼႆႉၼႃႇ မၼ်းပဵၼ် 789 ၼႃႇ။ ဢမ်ႇၼၼ်ၵေႃႈ ပေႃးဢဝ်သွင်တူဝ်ၵေႃႈ ပဵၼ် 89 98 ၼၼ်ႉၼႃႇ။ သုင် ပဵၼ်ၶုၼ်ႁေႃၶမ်းပိူၼ်ႈၵမ်းလဵဝ်ၼႃႇ။ ပေႃးၼႂ်းမၢႆၽူင်းႁဝ်းၼႆႉ ႁဝ်းလူဝ်ႇမီးၸိူင်ႉၼၼ်ၼႃႇ။ ဢၼ်တီႈထၢမ်ၶိုၼ်ႈမႃးၼႆႉၵေႃႈ တီႈၶႃႈဢဝ် ၶၢဝ်းယၢမ်းႁႂ်ႈဢုပ်ႇ ၽယႃးယၢမ်းဢုပ်ႇၼႆႉၵေႃႈ ၶႃႈႁႂ်ႈသူၸဝ်ႈလႅၵ်ႈလၢႆႈႁင်းၽႂ်မၼ်းၼႃႇ။ ယႃႇပေသိူဝ်းလၢႆၼႃႇ ယႃႇပေသိူဝ်းလၢႆ။ မၢႆၽူင်းၼႆႉ ယႃႇပေသိူဝ်းလၢႆ။ ႁဝ်းၸႂ်ႉတူၺ်း 6 လိူၼ် ႁဝ်းၸႂ်ႉတူၺ်း 3 ပီ ပေႃးမၼ်းလႅၵ်ႈလၢႆႈပၼ်တႄႉတႄႉဝႃႈ ပေႃးမၼ်းပၼ်ဢၵျူဝ်းႁဝ်းၼႆ ႁဝ်းပႅတ်ႈတႄႉတႄႉ ယႃႇပေသိူဝ်းလၢႆႁႂ်ႈဢိတ်း။ ႁဝ်းလူဝ်ႇမေႃသိူဝ်းလၢႆ ၽဝႁဝ်း၊ ႁဝ်းလူဝ်ႇမေႃသိူဝ်းလၢႆ ဢၶိင်ႇႁဝ်း၊ ႁဝ်းလူဝ်ႇမေႃသိူဝ်းလၢႆ ၸၢတ်ႈပၢၼ်ႁဝ်းၼၼ်ႉၼႃႇ။ ႁဝ်းၶႂ်ႈပဵၼ်ၵူၼ်းမီး ႁဝ်းၶႂ်ႈပဵၼ်ၵူၼ်းၵျႃႉ ႁဝ်းသမ်ႉ ဢၼ်တီႈ ဢၼ်မႃးၸွႆႈႁဝ်းၼႆႉ ႁဝ်းၵေႃႈလူဝ်ႇႁႃဢၼ်ၵျႃႉၵျႃႉ မၼ်းမႃးၸွႆႈႁဝ်း။ မၼ်းပဵၼ်ၶိူင်ႈဢၼ်ၸွႆႈၵူၼ်းႁဝ်းလႆႈ ၵူႈၶိင်ႇၵူႈယၢမ်း ၵူႈလွင်ႈၵူႈမဵဝ်းၶႃႈ ၼမ်ႇပၢတ်ႈၽူင်းၼႆႉ။ ပေႃးဝႃႈႁဝ်းၸႂ်ႉႁဵတ်းသင်ၼႆ ႁဝ်းလူဝ်ႇၸႂ်ႉ လၢတ်ႈႁႃငိုၼ်းၼႆႉ လၢတ်ႈႁဵတ်းၵၢၼ်ၼႆႉ လၢတ်ႈၵပ်းသိုပ်ႇပိူၼ်ႈၼႆႉ ႁဝ်းၵေႃႈၸႂ်ႉၽူင်းတင်းမူတ်းၶႃႈၼႃႇ။ လူဝ်ႇႁဵတ်းသင်ၵေႃႈၸႂ်ႉၽူင်း၊ လူဝ်ႇၵႂႃႇလႂ်ၵေႃႈၸႂ်ႉၽူင်း၊ လူဝ်ႇဢုပ်ႇၵၼ် လူဝ်ႇပွင်ႇလႅင်းၵၼ်ၵေႃႈၸႂ်ႉၽူင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ တေလႆႈမီးဢၼ်ၶႅမ်ႉၶႅမ်ႉၼႃႇ ဢၼ်လီလီၼႃႇ။ ပေႃးမၼ်းလီၼႆ ယႃႇပေၸႂ်ႉ ယႃႇပေသိူဝ်းလၢႆ ယႃႇပေသိူဝ်းလၢႆ။ ပေႃးဝႃႈဢၼ်ၼႆႉပဵၼ်ယေႃးၵႃႇၼႆၵေႃႈ တိုၼ်းလူဝ်ႇပႅတ်ႈၵမ်းလဵဝ် ယႃႇပေသိူဝ်းလၢႆ။ ဢၼ်ၼႆႉမၼ်းပဵၼ်ၽေးၼႆၵေႃႈ လူဝ်ႇပႅတ်ႈၵမ်းလဵဝ်။ ဢၼ်ၼႆႉၵေႃႈ မၼ်းမၢၵ်ႈမီးၶႃႈ မၼ်းမီးငိုၼ်းလႆႈၼႆၵေႃႈ ပႅတ်ႈၵမ်းလဵဝ်ၼႃႇ။ သုတ်းတီႈဝႃႈမၼ်းလီၼႃႇ ပေႃးဢမ်ႇလီၵေႃႈ ယႃႇပေၵဵပ်းဝႆႉ ယႃႇပေၵဵပ်းၸႂ်ႉၼႃႇ ယႃႇပေၸႂ်ႉ ယႃႇပေၵဵပ်းဝႆႉ ႁႂ်ႈပႅတ်ႈ။ ပေႃးႁဝ်းၶႂ်ႈႁႂ်ႈၸၢတ်ႈပၢၼ်ႁဝ်းၼႆႉ မီးလွင်ႈၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ႁဝ်းလူဝ်ႇပဵၼ်ၵူၼ်းမီးဝႆၽိပ်ႉၼႃႇ။ ပေႃးပိူၼ်ႈလၢတ်ႈ ႁဝ်းလူဝ်ႇၵဵပ်းမႃးဝူၼ်ႉတူၺ်းၼႃႇ ဢဝ်မႃးထတ်းသၢင်တူၺ်းၵူၺ်း။ မီးၽွၼ်းလီႁႃႉ တီႈမၼ်းမႃးလၢတ်ႈၼႆႉ၊ မီးဢၵျူဝ်းႁႃႉ ဢၼ်မၼ်းမႃးလၢတ်ႈၼႆႉ၊ ႁဝ်းလူဝ်ႇၵဵပ်းႁေမႃးဝူၼ်ႉတူၺ်းႁင်းႁဝ်းဢႃႉ။ ပေႃးႁဝ်းၵဵပ်းဢဝ်ၶေႃႈၵႂၢမ်းဢၼ်ပိူၼ်ႈလၢတ်ႈႁေမႃးဝူၼ်ႉတူၺ်း မႃးထတ်းသၢင်တူၺ်း တႃႇတူဝ်ႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင်ႁႃႉ၊ မၼ်းလႆႈဢၵျူဝ်းႁႃႉ၊ မၼ်းမီးဢၵျူဝ်းႁႃႉၼႆ ႁဝ်းၵေႃႈလူဝ်ႇႁဵတ်းၸွမ်း။ ၵၢၼ်သင်ႁဝ်းၵႂႃႇထွမ်ႇပိူၼ်ႈလၢတ်ႈၼႆႉ ပေႃးႁဝ်းဢမ်ႇႁဵတ်းၸွမ်းၼႆၼႃႇ မၼ်းၵေႃႈဢမ်ႇမီးဢၵျူဝ်းၶႃႈ။ ၵၢၼ်သင်ၵေႃႈယဝ်ႉၼႃႇ ႁဝ်းၵႂႃႇထွမ်ႇမုၼ်ၸဝ်ႈႁေႃးတြႃးၼႆလႄႈ ပေႃးမုၼ်ၸဝ်ႈႁေႃးတြႃးမႃး မၼ်းပဵၼ်ဢၵျူဝ်းၼႆၵေႃႈ ႁဝ်းၵေႃႈလူဝ်ႇၵဵပ်းဢဝ်ၵႂၢမ်းသွၼ်ၼၼ်ႉ မႃးၸႂ်ႉပဵၼ် ဢၼ်ႁဝ်းၸႂ်ႉႁဵတ်းၵၢၼ်ႁဝ်း ၵူႈဝၼ်းၵူႈဝၼ်းၼႆႉ ႁဝ်းၸႂ်ႉၶၢဝ်းယၢမ်းႁဵတ်းၵၢၼ်ႁဝ်း ၵူႈဝၼ်းၵူႈဝၼ်းၼႆႉ ႁဝ်းႁဵတ်းသင်ၵေႃႈယဝ်ႉ ႁဝ်းဢဝ်ဢၼ်ပိူၼ်ႈသွၼ်ၼၼ်ႉၼႃႇ ၵႂၢမ်းသွၼ်ပိူၼ်ႈၼၼ်ႉၼႃႇ မႃးၸႂ်ႉၼႂ်းၵၢၼ်ႁဝ်း။ တြႃးၼႆႉၵေႃႈ မၢင်တီႈၵေႃႈ လီတႄႉတႄႉၼႃႇ။ ပေႃးဝႃႈ မုၼ်ၸဝ်ႈဢၼ်မီးတၢင်းႁူႉ ဢၼ်လႆႈပိူၼ်ႈမီးတၢင်းႁူႉတႄႉတႄႉႁေႃးၼႆႉ မၼ်းၶႅမ်ႉၼႃႇၶႃႈ ဢဝ်မႃးသွၼ်တူဝ်သွၼ်ၸႂ်ႁဝ်းၶိုၼ်းၼႃႇ။ ႁဝ်းမႃးထွမ်ႇသင်ၵေႃႈယဝ်ႉၵႃႈ ထွမ်ႇသင်ၵေႃႈ လူဝ်ႇၵဵပ်းမႃးႁေ မႃးထတ်းသၢင်ႁေ ဢဝ်ၸႂ်ႉပဵၼ်ၽွၼ်းလီတႃႇတူဝ်ႁဝ်း။ ပေႃးထွမ်ႇလုင်းသြႃႇလၢတ်ႈၼႆၵေႃႈ ပေႃးသူၸဝ်ႈထွမ်ႇဢဝ်ၼႆ ပေႃးလုင်းသြႃႇဝႃႈ မဵဝ်းၼႆႉလီဢိူဝ်ႈၼႆ သူၸဝ်ႈၵဵပ်းမိူဝ်းႁေဝူၼ်ႉတူၺ်း ဢဝ်မိူဝ်းဝူၼ်ႉတူၺ်း ဢဝ်မိူဝ်းထတ်းသၢင်တူၺ်း။ ပေႃးသူၸဝ်ႈဝူၼ်ႉဢဝ်ထတ်းသၢင်ပွင်ႇၸႂ်ၼႆ သူၸဝ်ႈၵေႃႈႁဵတ်းဢႃႈၼႃႇ။ ဢၼ်ၼႆႉလီဢိူဝ်ႈၼႆၵေႃႈ ၵႂႃႇသိုဝ်ႉမႃးၸႂ်ႉၶႃႈ။ ပေႃးသိုဝ်ႉမႃးၸႂ်ႉဢဝ်ၼႆ ပေႃးသူၸဝ်ႈလႆႈလီၼႆ မိူဝ်းၼႃႈမႃးၼႆႉ မုၵ်ႉၸုမ်းႁဝ်း ၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်း တူင်ႇဝူင်းႁဝ်းၼႆႉ တေပဵၼ်ၵူၼ်းမီးၶိုၼ်ႈၼႃႇ တေပဵၼ်ၵူၼ်းမီး ၵူၼ်းမီးတေၼမ်ၼႃႇ။ ပေႃးႁဝ်းပႃးၵၼ်မီးၼမ်ၼမ်ၼႆ မိူၼ်ၼင်ႇပီႈၼွင်ႉၶႄႇၶဝ်ၼႆႉ ပိူၼ်ႈပဵၼ်ၵူၼ်းမီးၼႂ်းၵမ်ႇၽႃႇၼႆႉ ၵႂႃႇမိူင်းလႂ်ၵေႃႈပိူၼ်ႈမီး ပိူၼ်ႈၵၢၼ်မၢၵ်ႈမီးလီၼႃႇ။ ၵေႃႈၶႄႇၼႆႉပိူၼ်ႈ ပိုၼ်ႉထၢၼ်ပိူၼ်ႈလီၼႃႇ ပိုၼ်ႉထၢၼ်ပိူၼ်ႈလီ။ သုၼ်ႇၸိုဝ်ႇ ဢၼ်ဝႃႈၼၼ်ႉ ပိူၼ်ႈသွၼ်ၵူၼ်းဝႆႉၼႃႇ။ ၶူၼ်ဝႃႈ ၶူင်ႇၸိုဝ်ႇၼႆႉၼႃႇ သွၼ် မၼ်းပဵၼ်ၶူးလူင်ၼႃႇ။ မိူဝ်ႈၵွၼ်ႇၵွၼ်ႇ ပိူၼ်ႈသွၼ်ၵူၼ်းဝႆႉ ႁႂ်ႈၵူၼ်းၼႆႉမီးတၢင်းႁူႉ ႁႂ်ႈၵူၼ်းမေႃပူၵ်းပွင်ၽဝတူဝ်ၵဝ်ႇ ႁႂ်ႈၵူၼ်းၼႆႉမီးတၢင်း လွင်ႈၸႂ် ယႃႇပေၶီႈၵေႉပိူၼ်ႈ ယႃႇပေပေႉၵိၼ်ပိူၼ်ႈ ႁႂ်ႈမေႃတူၺ်းတူဝ်ၵဝ်ႇ လုမ်းလႃးတူဝ်ၵဝ်ႇ ႁႂ်ႈမေႃႁႃၼမ်ႉၵတ်ႉတူဝ်ၵဝ်ႇ ႁႃတၢင်းႁူႉသႂ်ႇတူဝ်ၵဝ်ႇ ႁႂ်ႈမေႃႁဵတ်းႁႂ်ႈၼႃႈႁိူၼ်းတူဝ်ၵဝ်ႇ ၶိုၼ်ႈယႂ်ႇမႂ်ႇသုင် ႁႃမၢၵ်ႈမီးတူဝ်ၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈသွၼ်ဝႆႉ တႄႇမိူဝ်ႈႁဵင်ႁဵင်ပီပူၼ်ႉမႃးၼႃႇ။ ၵမ်းၼႆႉ တႆးႁဝ်းၼႆႉ ႁႅင်းမီးၶႃႈ မဵဝ်းၼႆႉ တႆးႁဝ်း ဢၼ်ႁၼ်တီႈလိၵ်ႈဢလွင်း ဢၼ်ႁိုင်ၼႃႇ လႆႈပိူၼ်ႈၼႆႉ လိၵ်ႈဢလွင်းဢယႃႇၼႆႉၼႃႇ ပဵၼ်ဢလွင်း မိူဝ်ႈႁဝ်းၵေႃႈလဵၵ်ႉလႆႈပဵၼ် ဢလွင်းၼၢင်းၸမ်ႇပူးၼႃႇ ဢလွင်းယိုဝ်းလၢဝ်ၼႃႇ မၼ်းပဵၼ်ဢလွင်း လွင်ႈတၢင်းႁၵ်ႉ ၶုၼ်သၢမ်လေႃး ၼၢင်းဢုပဵမ်ႇ ၸိူဝ်းၼႆႉ မၼ်းဢဝ်မႃးၸႂ်ႉပဵၼ် ၵၢၼ်ပူၵ်းပွင်ၽဝႁဝ်း တႃႇၶိုၼ်ႈယႂ်ႇမႂ်ႇသုင် တႃႇမၢၵ်ႈမီးၼၼ်ႉ မၼ်းၵႂႃႇသဵၼ်ႈတၢင်းဢႃႉၼႃႇ ၶဝ်ၸဝ်ႈဢမ်ႇလႆႈႁဵတ်းဝႆႉ ၵွပ်ႈပိူဝ်ႈ မီးယူႇၵႃႈ ၵူၼ်းၶႅၼ်ႇတႄႉ မၢင်ၵေႃႉ ႁဝ်းၶႃႈဢမ်ႇႁူႉၸၵ်းလႄႈၼေႃႈ ဢမ်ႇလႆႈတႅမ်ႈဝႆႉပၼ်ထႅင်ႈၶႃႈဝႃႈၼႆၵႃႈ။ ၵူၼ်းၼႆႉ မၼ်းတိုၼ်းမီးၵူႈၶိူဝ်း ၼႂ်းၵူၼ်းၶိူဝ်းလႂ်ၵေႃႈယဝ်ႉ ၵူၼ်းၵျႃႉၵူၼ်းၶႅၼ်ႇၼႆႉ မၼ်းမီးၵူႈၶိူဝ်းၶႃႈ။ တႄႇဝႃႈ ပေႃးဝႃႈ ၵူၼ်းၵျႃႉၵူၼ်းၶႅၼ်ႇၸိူဝ်းၼၼ်ႉၼႃႇ ပေႃးၶဝ်တႅမ်ႈဝႆႉပဵၼ်ပပ်ႉၼႆ ႁဝ်းၸင်ႇ မၼ်းတေသိုပ်ႇတၢမ်းမႃးပဵၼ်ပၢၵ်ႇပီႁဵင်ပီ ပၢၵ်ႇပီႁဵင်ပီၼႆႉ ဢၼ်ပူၼ်ႉမႃးၼႆႉ တေတေႃႇမႃးထိုင်ပၢၼ်ႁဝ်းၶႃႈ။ ပေႃးႁဝ်းႁဵတ်းဝႆႉမိူဝ်ႈလဵဝ်ၼႆႉၼႆႉ ပေႃးဢၼ်ၵႂၢမ်းသွၼ်လီလီၼႆႉ ပေႃးႁဝ်းသွၼ်ဝႆႉလီလီၵေႃႈ လုၵ်ႈလၢၼ်ႁဝ်း ဝၼ်းမိူဝ်းၼႃႈ ၶဝ်ၵေႃႈတေဢဝ်ၵႂၢမ်းသွၼ်ဢၼ်ႁဝ်းသွၼ်လီလီၼႆႉ ၸႂ်ႉၵႂႃႇ။ ပေႃးၶဝ်ၸႂ်ႉတိုဝ်းၵႂႃႇၼႆ ၶဝ်တေပဵၼ်ၵူၼ်းဢၼ် တီႈပိူၼ်ႈတင်းၼမ်ယွမ်းႁပ်ႉ ယဝ်ႉၵေႃႈ ပေႃးပဵၼ်ပၢႆးမၢၵ်ႈမီးၼႆၵေႃႈ ပၢႆးမၢၵ်ႈမီးၶဝ်တေၶႅမ်ႉ၊ ပေႃးပဵၼ်လွင်ႈၼႃႈႁိူၼ်းၼႆၵေႃႈ ပဵၼ်ၼႃႈႁိူၼ်းတီႈမီးတၢင်းၵျေႃႇတၢင်းသိူဝ်း မီးတၢင်းမၢၵ်ႈမီး ပဵၼ်ၼႃႈႁိူၼ်း မီးလွင်ႈဢုၼ်ႇၸႂ်သိူဝ်းၸႂ် ၸိူင်ႉၼႆၼေႃႈ။ မၼ်းပဵၼ်လွင်ႈတၢင်းႁူႉလၢႆလၢႆဢႃႉၼႃႇ။ တၢင်းႁူႉၼႆႉ ဢမ်ႇၸႂ်ႈဝႃႈမီးမဵဝ်းလဵဝ်ၵူၺ်း၊ ဢမ်ႇၸႂ်ႈဝႃႈမီးလွင်ႈလဵဝ်ၵူၺ်း၊ ၵူႈလွင်ႈလွင်ႈ ပိူၼ်ႈႁွင်ႉဝႃႈ သႅၼ်ပၢႆး ဢၼ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ၸဝ်ႈၵၢၼ်းယွတ်ႈဝႃႈဝႆႉၼႆႉ မႅၼ်ႈတႄႉတႄႉလဵဝ် သႅၼ်ပၢႆးၼႆႉၼႃႇ။ ဢၼ်ၼႆႉ ႁဝ်းၶႃႈယိၼ်းတႄႇမိူဝ်ႈၵေႃႉလဵၵ်ႉ မိူဝ်ႈႁဝ်းၶႃႈၵေႃႉလဵၵ်ႉ တိုၵ်ႉၶိုၼ်ႈမႃး လွၼ်ႉၵျွင်းမႁႃႇတူၼၼႆႉ ပိူၼ်ႈဝႃႈ သႅၼ်ပၢႆး သႅၼ်ပၢႆးၼႆႉ ၸဝ်ႈၵၢၼ်းယွတ်ႈ ဢွၼ်လၢတ်ႈၵမ်းလဵဝ်။ တႄႇမိူဝ်ႈလဵဝ်ၼႆႉ ပိူၼ်ႈဢဝ်မႃးႁဵတ်းၸိုဝ်ႈၼင်သိုဝ်ၽိမ်းပိူၼ်ႈၼၼ်ႉၼေႃႈ သႅၼ်ပၢႆးၼၼ်ႉၼႃႇ။ တၢင်းႁူႉၼႆႉ လူဝ်ႇပဵၼ်သႅၼ်ပၢႆးၼႃႇ။ ၵူႈပၢႆးပၢႆးၼႆႉ လူဝ်ႇႁဵတ်း လူဝ်ႇလဵပ်ႈႁဵၼ်းၼႃႇ။ ပေႃးလႆႈယိၼ်း လူဝ်ႇဢဝ်မႃးထတ်းသၢင်၊ ပေႃးၶႂ်ႈႁူႉ လူဝ်ႇသွၵ်ႈႁႃ၊ ၼင်ႇႁိုဝ် ၶႂ်ႈႁူႉလွင်ႈသင်ၵေႃႈ လူဝ်ႇသွၵ်ႈႁႃ ဢၼ်ႁဝ်းၶႂ်ႈႁူႉၼၼ်ႉၼႃႇ။ ႁဝ်းဝႃႈ ႁဝ်းမႃးဢုပ်ႇလွင်ႈမၢႆၽူင်းၼႆၵေႃႈ ယႃႇပေၸူးႁဝ်းဢုပ်ႇၵေႃႉလဵဝ်ၵူၺ်း၊ ႁႂ်ႈႁႃထႅင်ႈၼႃႇ။ ဢၼ်ႁူႉၵႂၢမ်းထႆးၵေႃႈ ထွမ်ႇၵႂၢမ်းထႆး၊ ဢၼ်ႁူႉၵႂၢမ်းၶႄႇၵေႃႈ ထွမ်ႇၵႂၢမ်းၶႄႇ၊ ဢၼ်ႁူႉၵႂၢမ်းဢင်းၵိတ်ႉၵေႃႈ ထွမ်ႇၵႂၢမ်းဢင်းၵိတ်ႉ၊ ဢၼ်ႁူႉၵႂၢမ်းမၢၼ်ႈၵေႃႈ ထွမ်ႇၵႂၢမ်းမၢၼ်ႈ၊ ဢဝ်ၵူႈတီႈတီႈ ဢဝ်မႃးၸႂ်ႉ ပိူင်ႁႂ်ႈပဵၼ်ၽွၼ်းလီ တႃႇသုၼ်ႇတူဝ်ၸဝ်ႈၵဝ်ႇၼၼ်ႉၼႃႇ။ ၵွပ်ႈဝႃႈ ၵူၼ်းၼႆႉ ၵေႃႉလႂ်ၵေႃႉ ႁဵၼ်းမႃးၵေႃႈ ႁဵၼ်းမႃးၵေႃႉတီႈၵေႃႉတၢင်း၊ ပေႃးႁဝ်းထွမ်ႇၵေႃႉလဵဝ်ၼႆ ႁဝ်းၵေႃႈတေလႆႈဢရသႃႇဢၼ်လဵဝ်ၵူၺ်း။ မိူၼ်ႁဝ်းၵိၼ်ၽၵ်းၼၼ်ႉၼႃႇ ပေႃးႁဝ်းၵိၼ်ၽၵ်းၶူမ် ၵူႈဝၼ်းၵူႈဝၼ်းၵေႃႈလႆႈ ၼႂ်းလိူတ်ႈႁဝ်းၵေႃႈလႆႈၶူမ်ၼႃႇ။ ပေႃးႁဝ်းလူဝ်ႇၵိၼ်ၵူႈမဵဝ်းဢႃႈ တေလႆႈဝီႇတႃႇမိၼ်ႇၵူႈမဵဝ်း။ ဢၼ်သူမ်ႈၵေႃႈလူဝ်ႇၵိၼ် ဢၼ်ၽဵတ်းၵေႃႈလူဝ်ႇၵိၼ် ဢၼ်ႁိုၼ်းၵေႃႈလူဝ်ႇၵိၼ်ၼႃႇ ဢၼ်ၽၢတ်ႇၵေႃႈလူဝ်ႇၵိၼ်ဢႃႈ။ မၼ်းထၢတ်ႈဝီႇတႃႇမိၼ်ႇ ၼႂ်းတူဝ်ၵူၼ်းႁဝ်းၼႆႉ ထၢတ်ႈၵူႈမဵဝ်းၼႃႇ။ ၵူၼ်းတႆးပိူၼ်ႈဝႃႈ ထၢတ်ႈၼမ်ႉ ထၢတ်ႈတိၼ် ထၢတ်ႈလူမ်း ထၢတ်ႈလူမ်း ထၢတ်ႈၾႆး ၸိူင်ႉၼၼ်ၼႃႇ။ ပေႃးၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ဝီႇတႃႇမိၼ်ႇၼႃႇ။ ဝီႇတႃႇမိၼ်ႇၼႆႉၵေႃႈ ထၢတ်ႈၼႂ်းတူဝ်ၶိင်းၵူၼ်းႁဝ်းၼႆႉ မၼ်းလူဝ်ႇထၢတ်ႈဝီႇတႃႇမိၼ်ႇၼမ်ၼႃႇ။ ဝီႇတႃႇမိၼ်ႇ A ဝီႇတႃႇမိၼ်ႇ မီးထိုင် 12 B ပုၼ်ႉၼႃႇၼႃႇ 12 B ပုၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းၵိၼ်ၵေႃႈ လူဝ်ႇၵိၼ်ၵူႈမဵဝ်း ဢၼ်တေပဵၼ်ၽွၼ်းလီ ႁႂ်ႈမီးႁႅင်း ႁႅင်းဢွၵ်းဢေႃ ႁႅင်းတူဝ် ႁႅင်းၶိင်းၼႃႇ ႁႅင်းပၢႆးယူႇလီၼႃႇ။ တၢင်းၵိၼ်ၵေႃႈ လူဝ်ႇၵိၼ်ၵူႈမဵဝ်း ဢၼ်လႂ်လီလီ လိူၵ်ႈႁႂ်ႈၵိၼ်ၼႃႇ။ တၢင်းႁူႉ ဢၼ်သႂ်ႇၼႂ်းဢွၵ်းဢေႃၵေႃႈ ႁဵတ်းၼၼ်ၼႃႇ လူဝ်ႇႁႃၵူႈပၢႆးပၢႆး လူဝ်ႇထွမ်ႇၵူႈပၢႆးပၢႆး ဢဝ်မႃးၸႂ်ႉႁႂ်ႈပဵၼ်ၽွၼ်းလီတႃႇတူဝ်ႁဝ်း ၸိူင်ႉၼႆၶႃႈၼႃႇ။ မၢႆတူဝ်ၼပ်ႉၼႆႉၵေႃႈ ဢၼ်ႁဝ်းၶႃႈ ၽယႃးယၢမ်းလၢတ်ႈၼႆႉ ၶတ်းၸႂ်လၢတ်ႈယူႇ လၢႆပီမႃးပူၼ်ႉမႃးၼႆႉၵေႃႈ ၶတ်းၸႂ်ႁႂ်ႈ ပေႃႈမႄႈပီႈၼွင်ႉၶဝ် လႅၵ်ႈၶၢင်ႈၽႂ်မၼ်းၼႃႇ ႁၼ်ၵႃႈလႂ်ၵေႃႈ သိုဝ်ႉၵႃႈ ပွင်ၶႅမ်ႉ သိုဝ်ႉဢဝ်မႃးသႂ်ႇၼႃႇ။ ပေႃးမၼ်းလီၼႆၵေႃႈ ယႃႇပေၸႂ်ႉၶႃႈ ယႃႇပေၵဵပ်းဝႆႉၶႃႈ ဢဝ်ပႅတ်ႈႁႂ်ႈလႄႈၼႃႇ။ ပေႃးမၼ်းလီၵေႃႈ ပႅတ်ႈႁႂ်ႈ ပေႃးဢၼ်လီၼၼ်ႉ သိုဝ်ႉမႃးၸႂ်ႉ မၼ်းတေလႆႈလီၶိုၼ်ႈၼႃႇ။ မၼ်းၸင်ႇ တႆးႁဝ်းဝႃႈ ဝၼ်းထွၵ်ႇၵၼ် ဝၼ်းႁၵ်ႉၵၼ် ၸိူင်ႉၼၼ် ဝၼ်းမႅၼ်ႈၵၼ် ၼၼ်ႉၼႃႇ။ ပေႃးဢဝ်ဝၼ်းၼႆႉၵေႃႈ ပေႃးတူဝ်ၼိုင်ႈၼႆႉၵေႃႈ ဝၼ်းတၢင်းၼူၺ်ႇ၊ တူဝ်သွင်ၼႆႉၵေႃႈ ဝၼ်းတၢင်းလႃႈ၊ တူဝ်သၢမ်ၵေႃႈ ဝၼ်းဢႅင်ႇၵႃႇ၊ တူဝ်သီႇၵေႃႈ ဝၼ်းပုတ်ႉထႁူး ႁဵတ်းၼႆၼႃႇ။ တူဝ်ႁႃႈ ဝၼ်းၵျႃႇတေး ႁဵတ်းၼႆ။ ၸွႆႈတူၺ်းပၼ်ဢိတ်းၶႃႈၼႃႇ၊ ၸွႆႈတူၺ်းပၼ်ဢိတ်းၼေႃႈ။ 09917076 ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇၶႃႈ ဢမ်ႇလီၶႃႈ ယႃႇပေၸႂ်ႉၶႃႈ ဢၼ်ၼႆႉ ဢမ်ႇလီ ဢမ်ႇလီၶႃႈ တိုၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 062718 ဢၼ်ၼႆႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈၼႃႇ။ ယဝ်ႉၵေႃႈ သႅင်ဝၼ်းၼႃႇ တႆးမိူင်းၼွင် 0945893687 ၼႃႇ။ ဢၼ်ၼႆႉလီၶႃႈ တဵမ်ၸူဝ်ႈမူင်းယဝ်ႉၶႃႈ။ ၵေႃႈၼၼ်ႉၵေႃႈ မိူဝ်ႈၼႆႉၵေႃႈ ဢုပ်ႇၵၼ်ၵႃႈၼႆႉၵွၼ်ႇၼႃႇ။ ဝၼ်းမိူဝ်ႈၽုၵ်ႈမိူဝ်ႈႁိုဝ်း ဢုပ်ႇၵၼ်ထႅင်ႈ။ မိူဝ်ႈၼႆႉ လိုၵ်ႉၼႃႇၼႃႇ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၼွၼ်းလပ်းၽၼ်လီၶႃႈ။ ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်ၶႃႈ။ ယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။